ယႂ်ႇသဝ်းသၢင်ႈႁူဝ်ဝတ်ႉၸုမ်ႇတႆး ဝႆႉၵေႃႈယၢၼ်ပွင်ႁဵတ်းၸဝ်ႈၽၢႆႇၽႂ် ၼႂ်းတီႈလေႃးၵုတ်ႉတရႃႇ ပိူင်ၶေႃးတရႃး ပႃးႁွင်ႈလေႃးၵႃႉပိူင်လၢႆး ပဵၼ်ၸဝ်ႈၼႄလႆႈပိူင်ၵူႈပၢႆးပၢႆးၼၼ်ႉယဝ်ႉ။ သင်ဝႃႈတူဝ်လႆႈထိုင်မႃး ပီသႃႇသၼႃႇၽြႃးပဵၼ်ၸဝ်ႈ ႁွတ်ႈၶဝ်ႈမႃးယဝ်ႉ 2558 ဝႃႇ ပီၼႆႉၵေႃႈ ပီတႄႉၵေႃႈ ၸႃႇႁဵတ်းႁိုင် 376 ၼႆႉ ပီတႆး 2509 ၼႆႉ တီႈၼႆႈ ဢႃႇယုၼေႃႈ ၸဝ်ႈႁွတ်ႈၶဝ်ႈ ၼႂ်းသုၼၽူႇမိ ၵဝိပၺ်ႇၺႃႇ ထိုင်ၵႂႃႇ 50 ပီ ၶူပ်ႇသဵင်ႈဝူတ်ႈဝတ်ႉတူႉ ဢႃႇယုမွၼ်းၼေႃႈ ပေႃႈတဝ်ႈ လႆႈၶဝ်ႈလူင်းတႃႇ ၸဝ်ႈၸင်ႇဢဝ်ပဵၼ်ၵၢၼ်မင်ႇၵလႃႇ တီႈၼိုင်ႈ ဢဝ်ပဵၼ်မုၵ်ႉယိင်ႈၵိုၼ်းၸႅၼ်ႇ ၼမ်ၼႅၼ်ႈၼႃႇၼႃႇ ၸိူဝ်းမၼ်းသေ လႆႈတၵႃႇထႃႇၼႃႇ ၵူႈမိူင်းၵူႈတီႈ ပိုၼ်ႉတီႈၸေႃးၸေႇတၼႃႇ ၵႃႈပဵၼ်သုင်တမ်ႇလဵၵ်းယႂ်ႇ ၽႂ်ၽႂ်မႃးႁွတ်ႈ ဢမ်ႇလွတ်ႈသင်ၽၢႆႇႁူဝ်တေႃႇလၢႆ ၵိုၼ်းယုင်ႈတႄႉၼင်ႇဝႃႈ ၵူႈပႃႇမႃးသႂ်ႇလဵၵ်းယႂ်ႇ သိူဝ်းမုၵ်ႉၵူၼ်းၵႃႈတင်းလၢႆ သၢႆၸိူဝ်ႉၶိူဝ်းၸဝ်ႈၼၢင်းၶုၼ် ၽႅဝ်သူႇထႃႇၼုၼႃႇၵလႃႇ တီႈဢၼ်တူဝ်ၼမ်ၵႃႈၶၢင်ႈဢႃႇဢုင်ႇၸိုဝ်ႈ တီႈသိုဝ်ႈပဵၼ်တီႈဝဵင်းၸဝ်ႈလၢႆးၶႃႈ မိူင်းၼႃႈဝၼ်းထွင်ႇ မိူၼ်မိူင်းပိူၼ်ႈႁဵတ်းဢွင်ႇၵၢၼ် ၸိူဝ်းၽၼ်းမႅၼ်ႈမီးမုၼ်ယဝ်ႉ။ သင်ဝႃႈၼႆယဝ်ႉ ဢႃႇယုဢသၢၵ်ႈတူၼ်ၸဝ်ႈႁွတ်ႈၶဝ်ႈ 50 တဵမ်ပီ ဢဝ်ၸဵမ်ဝၼ်းဢၼ် လိူၼ်ႁၼ်ပီၽုၼ်ႇတမ်းၵွၼ်းၶမ်း ပီႁူၵ်း လႆႈမႃးပွင်ပုင်ႁဵၼ်းပွႆး ၸွမ်းႁွႆးပိူင်ၵၢၼ် ပီဢၼ်ၶၢဝ်းၼၢၼ်း လႆႈမႃးၵိုင်ႇပွင်တၢင်းတၢၼ်း ရႁၢၼ်းၸဝ်ႈၵမ်ႇယႂ်ႇ မွၼ်းၶုၼ် ႁိူဝ်ႈႁႃမုၼ်ၵမ်ႇၶိုင်ႁႅင်း ႁိူဝ်ႈလႅင်ပၢင်ႇသႂ်ဝႆႉၵူႈပႃႇ ႁဝ်းဝႃႈမၼ်းၵႅၼ်ႇလီမူၼ်ႈ လွမ်ယၵ်ႉလူမုၵ်ႉၶိုၼ်း မုၵ်ႉၸိူဝ်းမူၼ်ႈသေ ၵျေႃႇလင်ၵူၼ်းဝႆႉယဝ်ႉ။ သင်ဝႃႈပွႆးၸဝ်ႈပၢင်ၼႆႉ ပဵၼ်ဝႆႉပုၼ်ႈပၢင်ၶွၼ်တႃႇ ႁူမ်ႈလႄႈၵျွင်းၸဝ်ႈ ႁူမ်ႈလႄႈလူၺ်ႈၸဝ်ႈႁဝ်းၵေႃႇသၢင်ႈ ၵျွင်းဝိႁႃႇလႃႇလင်လူင် ၼႂ်းမၼ်းႁၼ်ၵုင်ႇသၢင်ႇလၢင်ႇ လႄႈမၼ်းတၢင်ႇသီၶၢဝ်ပၢႆ မၼ်းသုင်ယၢဝ်းၶၢဝ်တႃႁူဝ်တူၺ်း လူမ်းမႃးလူၺ်ႈမူၺ်ႇဝႆႈ တီႈၵျွင်း တီႈၸမ်ၵျွင်းၸဝ်ႈႁူဝ်လွႆၵိုတ်းမိူင်း မၼ်းတိုၼ်းၼႃႇလႅင်းႁိူင်းတဵမ်ႁိုင် တေႃႇၼႆႉၸဝ်ႈႁဝ်းပွင်ႇ တေႃႇၼႆႉပၢၼ်ထိုင်ၶၢဝ်းၽူႈၸဝ်ႈၶူး တူၼ်ႈႁူင်ပုင်ယေႃးတၢၼ်း ၶမ်ႈဢၼ်လႆႈတႃႁူင်းယႃၵိုင်ႇ ၸွမ်းႁွမ်ၵၼ် တၢင်ႇဢၼ်ဝၢင်းႁိူၼ်း ဝၼ်းၸိူၼ်းပီႁိုင် ၸဝ်ႈမႃးပွင်ၶိုင်ႁူင်းထမ်း ပုၵ်ႉတမ်းပွင်ပၼ် ပဵၼ်ဢၼ်ၽုၼ်းဝႆႉ သၢႆၽႆးတိူၼ်းၸူးမူး တူႇလူင်ၶပ်ႉပုင်ႁဵၼ်းပႃး တၢင်းဢၼ်ၸမ်ၵၼ် တၢင်းႁဵတ်းၼၵ်ႉၶႃႈ ၶပ်ႉမႃးပုင်ႁဵၼ်းပႃး တၢင်းၵႃႈၸမ်ၵၼ် တၢင်းဢၼ်ၽႅဝ်ထိုင်မိူင်းၵိုင်ႁၢမ်းငၢႆး ယိင်းဢသၢၵ်ႈလၢႆၵေႃႈ လႆႈလေႃးမႃးၸူးၸဝ်ႈၶူးဢွၼ်ႁူဝ် ပႃးတင်းၸဝ်ႈတၵႃႇလူင် ဢူးၸၢၼ်းမိၼ်းတူႇ ပီႈၼၢင်းဢွမ်ၶမ်း ၶဝ်ၸုမ်းမူႇၶုၼ်ၽူဝ်ၼၢင်းမေး ၵႃႈမၼ်းမူးပႄႉႁိုဝ်ဢဝ် ပဵၼ်ၽူႈၶႅင်သဝ်လၵ်းၵိုမ်း သၢႆၸႂ်ၸူဝ်ႈၸိမ်းၶဝ်ႈမႃး ၸွႆႈႁႅင်းမုၼ်ယႁၢၼ်းၶုၼ် ႁွမ်းမႃးယိုၼ်ႈလူႇဝၢင်းတၢင်ႇ ယွင်ႈၼွပ်ႈလူႇ ၸိူၵ်ႈပၢႆလၢႆၶုၼ်ၽူင်းသၢၼ် ယႁၢၼ်းတင်းမိူင်း ၵႂၢမ်းပိူင်ထႅင်ႈ တင်းမုၵ်ႉၼၢင်းလႄႈတင်းၽူႈၸၢႆး ၵူႈပႃးလႆႈမႃးသင်တၼ်းပွင် ယွင်ႈယေႃးယွင်ႈ တင်းသဵင်ႈၸွတ်ႇမူႇ လႄႈၼႆႉ ပႆႇၵႃႈပႃးထႅင်ႈ ၸဝ်ႈသြႃႇၼႃႇတဝတ်ႉ ၸဝ်ႈၵျွင်းပၢင်ႇၼႆႉၵေႃႈ ပွင်ႁၢင်ႈႁႅၼ်းတၢင်ႇ ႁူင်းယႃဝတ်ႉၸဝ်ႈသၢမ်ထၢပ်ႈ မႃးၵိုင်ႇဢၢပ်ႈတွၼ်ႈၼႃႇ လိူဝ်သမ်ႉသေ လႆႈတၵႃႇထႃႇၼႃႇ မိူင်းၸဝ်ႈလၢႆးၶႃႈ ၵူႈပႃႈ ဝႃႈဝၼ်းတူၵ်းဝၼ်းဢွၵ်ႇ ဝၼ်းၵေႃႈ ၵူႈပႃႈၵူႈတၢင်းၵူႈၶွင် ၵိုၵ်းပႃးတႃႇတၵႃႇ ပႃးတူၵ်းပႃးဢွၵ်ႇ ပႃးႁွင်ႇပႃးတႂ်ႈဝႆႉမႃး ၽဵင်ႇသီႇသိင်ႇပႅၼ်ႇပႃး သီႇၼႃႈပႅၼ်ႇပၢႆ လႅၼ်ႈလႆႈဢိူဝ်ႈ ၼွၵ်ႈမုင်ႈဢွၵ်ႇမႃး သႂ်ႇၼမ်ႉမႂ်ႇလွင်ႈတႃႇၼ လွင်ႈၸႃႇၵႃႈမႂ်ႇမျႃး ဢမ်ႇၵၢတ်ႇဢၢင်ႈယိုၼ်ႈၼွပ်ႈလူႇ ၵူႈထႃႇၼူႇလႂ်ၵေႃႈ ယင်းတေႃႇၽႅဝ်မႃး ပႃးၶိူင်ႈတႃႇၼမ် လွင်ႈယိၼ်းၽႂ်မၼ်း တၼ်းဢီႈၵၢင်ႇၵွႆး တူၺ်းလုၵ်ႈဢွၵ်ႇမႄႈမွင်း ပေႃးထွင်ႇၼၼ်ႉၸၼ်သွႆးဝႆႉယဝ်ႉ။ လႄႈၼၼ်ႉ ၸဝ်ႈႁဝ်းသမ်ႉလႆႈႁဵၼ်းထႅင်ႈ ဢမ်ႇႁႅင်းၶမ်မႃးဢၢၼ်ႇ ဢဝ်ၺၢၼ်ႇၶူၼ်ႉၶႂႃႉ ထမ်ႇမတြႃး ယၢမ်းၵၢၼ်ၽတ်းဢၢၼ်ႇ ဢၼ်ႁၼ်ႁူႉဝုတ်ႉထုပိုၼ်းၵွၼ်ႇ ၽိုၼ်ႉမွၼ်ႇၶိုၼ်းသွၵ်ႈ ၽိုၼ်ႉမွၼ်ႇၶိုၼ်းသွၵ်ႈ ၵူႈပွၵ်ႈယၢမ်းမႃးၵဝ်ႇဝႃႈ လၢႆၽဝ်ႇ ၽွင်းမိူဝ်ႈၼၼ်ႉ ၸင်ႇၸႅင်ႈႁႅင်းမီးယူႇ လိၵ်ႈတၢၼ်းလူႇလၢႆ ၸဵမ်လဵဝ်ဢၼ် တူၼ်ၸဝ်ႈၶူးမျၢတ်ႈသြႃႇၵေႃႈ ၶၢမ်ႇတႃႇဢွၼ် လုၵ်ႈႁဵတ်းသၢင်ႈၶပ်ႉၸၼ် ၸင်ႇဝႃႈ မိူဝ်ႈၼႆႉ ၶႃႈပဵၼ်ဝၼ်းလီ ဝၼ်းလူင် ဝၼ်းႁူင် ဝၼ်းႁၢင်ႈ ဝၼ်းပၢင်းၵူၼ်းၼမ်ႉ ၵႃႈတီႈပီႈၼွင်ႉၵႆ ၸမ်မႃးၸူး လၢႆႁူၽႅဝ် ထိုင်ၵူၼ်းၼိုင်ႈ မၼ်းဝႆးၼၢႆး ယိင်းၸၢႆးၽႅဝ်ထွင်ႇလႅင်း သဵင်ႁွင်ႇယွၼ်းသူး ဝႃႈဢၼ်ႁႂ်ႈဢၼ်တူၼ်ၽူႈသိူဝ်းယဝ်ႉ ယၢမ်းသဝ်လီပဵၼ်ၵႃႈယဵၼ်ၸေႃးလမ်း ၵွၼ်ႇၶမ်းပီလူင်လီႁူင်သိူဝ်း တွၼ်ႈယၢမ်းၼွၼ်းယၢၼ်ႇ ၶီႈၼႂ်းပီဝၼ်းၶၢဝ်း ႁႂ်ႈဢၼ်ပၢၼ်မုၼ်ယိုၼ်းယၢဝ်း ၶႃႈတၵႃႇ ၶႃႈဢုမ်ႇဢူႇတၵႃႇ ယင်းဢၼ်ယွင်ႈလူႇ လွင်ႈသူလူႇတၢၼ်း ဝႆႈဝၢၼ်ၵၢဝ်ႇ ပၼ်သၢၵ်ႈယၢဝ်းထူၼ်ႈ ႁႂ်ႈဢၼ်ၶုၼ်ၸဝ်ႈသြႃႇ ၵႃႇယႃႇပွၼ်ႇသႂ် ၸိုၼ်ႈၵႄႇလွတ်ႈၽေး ဢၼ်တေၵိၼ်သၢင်ႈသဝ်းမူၼ်ႈ မီးတူၼ်ႈၸႂ်တူၼ်ႈၶေႃး မၼေႃးပၢင်ႇသႂ်ဝႆႉၵူႈပႃႈ ႁႂ်ႈလႆႈမိူၼ်ၼင်ႇပိူင်ၶေႃႈၵႂၢမ်းၶဝ် ၸရေးလႃႇထုၼ်း ၸၵ်းမုၼ်ဢၢၼ်ႇၵူၺ်းဝႃႈၼႆတႃႉ။ သင်ဝႃႈ တေႃႈယၢမ်းၼႆႉ ၸၵ်းၵႂႃႇပုၼ်ႈတႃႇ မိူဝ်းၼႃႈႁၢၼ်သႃႇ ၸဝ်ႈႁဝ်းၶႃႈ လႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ယတ ၵိတ်ႉတိ သီႇရိ ၽေႇၸ လႃႇၽ ၽေႃးၵေႇ ၵႃႇယေႇ တူၼ်တူဝ် ငၢႆႈမိူၼ်မႂ်မူၼ်ႈၼႂ်းၽွင်း ဝၼ်းပွင်ပီ ပၼ်ႁဵတ်းၵၢၼ် တြႃးဝၼ်းၵႃႈ ၼႂ်းပီ တင်းၶီႇၵၢင် တင်းၶီႇလွႆၵႃႈ ႁႂ်ႈလႆႈမိူၼ်ၼင်ႇ ၵုၼ်ၶမ်းၽြႃး ႁေႃးပၼ် ပရိတ်ႉတေႃးဝႃႈဢၼ် သပ်ႉပိတိယေႃး ဝိဝေႇၸၼ်တု သေႃးၵရေႃးၵေႃး ဝိၼသ်သတု မႃႇတေႇ ပဝတ်ႉတဝ်ႇတရႃႇယ သုၶီ တီႇၶႃႇယုၵေႃး ၽဝ ၸႃႉၼႆႉ ႁေႃးပႃးပုၼ်ႈတႃႇ တူၼ်ႈတီႈၼႂ်းပီသိူဝ်းလူၼ်း သပ်ႉပိတိယေႃး ၵႃႈပဵၼ်ၽေးၵူၼ်းၽေးၽီ ဝိဝေႇၸၼ်တု ႁႂ်ႈလွၼ်ႉၵၢင်လီဝၼ်းၶိုၼ်း သေႃးၵေႃး ၵႃႈၸိူဝ်းၽေးၶိုၼ်း ၸႂ်ၼမ် ၵႃႈပဵၼ်ၽေးၵိလေႇသႃႇ ယႃႇႁႂ်ႈမႃးၸမ်သင်ယၢဝ်း ယႃႇႁႂ်ႈမႃးၸမ်သင်ယၢမ်း ဢၼ်တရႃႇယႃႇ ၵႃႈၸိူဝ်းၽေးၵျၢမ်းတင်းလၢႆ လေႃးၵေႃး ၵႃႈၸိူဝ်းၼႃႇၵေႃႈ ယေႃးၵႃႇ 96 ၼႃႇ သၢႆၵၢင်လွႆ သုၶီ ၵတိၵႃႇယ ၸုတႃႇ ႁႂ်ႈလႆႈၸမ်ၸွႆႈ မဵဝ်းၵၼ်မဵဝ်းယဵၼ် တီႈၶႃႈယူႇၵေႃႈ ႁႂ်ႈဢၼ်ဢႃႇယုဢသၢၵ်ႈ သြႃႇၸဝ်ႈၶႃႈ ႁႂ်ႈလႆႈယူႇထူၼ်ႈ 120 ထိုင်ပဵၼ်ယၢဝ်းယိုၼ်း ၵႃႈၸိူဝ်းဝၼ်းၶိုၼ်းၼႂ်းပီ ႁႂ်ႈသြႃႇၸဝ်ႈႁဝ်းၶႃႈ တဵမ်ၼိမ်ၼီၵၼ်သိူဝ်း ၵႃႈၸိူဝ်းၽေးၸိူဝ်းၵႆတူဝ် ၵႃႈပဵၼ်လၢႆႁူဝ်တြႃး ႁႂ်ႈလႆႈႁေႃးမၢၼ်ႇဢမ်ႇၼမ် ၵႃႈၸိူဝ်းၵႆၸမ်ၵူၼ်းမိူင်း ႁႂ်ႈလႆႈမႃးၵိူင်းယၢမ်းမုၼ် ၵႃႈၸိူဝ်းလိၼ်ၵူၼ်းမိူင်းတႆး ႁႂ်ႈပေႃးဝႆးဝႆးထိုင်ပဵၼ် ၵႃႈၸိူဝ်းၽေးၶဵၼ်ၵၢင်မိူင်း ၵႃႈၸိူဝ်းၸုမ်းၸိူဝ်းတႆးလူင် ႁႂ်ႈလႆႈလီႁူင်ၵၼ်တွၼ်း ၶၢဝ်းဢၼ်ယၢမ်းၼွၼ်းယၢမ်းၵိၼ် ႁႂ်ႈလႆႈၽွမ်ႉၵၼ် မီးသိၼ်မီးထမ်း ႁဵတ်းၸွမ်းတူၼ်သိၼ် ၽုင်းၶမ်းၸဝ်ႈႁဝ်း ၼႂ်းၸူဝ်ႈၸၼ်ႉ ၵႃႈတႃႇမုၵ်ႉၸိူဝ်းဢၼ်ပေႃးလႆႈထမ်ႇမ တၢင်ႇလၢႆမိူင်းတႆး ၸဝ်ႈၶႆႈၸိူဝ်းၶိူဝ်းလုၵ်ႈဝၼ်းသိူဝ် ႁႂ်ႈပေႃးၶိုၼ်ႈမိူဝ်းပတၢင်းၼိူဝ် ၸွမ်းၸဝ်ႈသႃလႃႇ တေဢဝ်ၼႆႉၵႂႃႇတၢင်းၼႃႈတီႈၵႃႈသႃႇႁၢၼ်ႁဝ်းၶႃႈ တပႄးတၵႃႇ ႁူမ်ႈလူၺ်ႈသြႃႇတူၼ်ၸဝ်ႈ တေမၼ်းၸိူဝ်းထဝ်ႈဢိင်ၼုမ်ႇ ႁႂ်ႈလႆႈၽွမ်ႉၵၼ် တုမ်ဢုမ်ၶၼ်သၢင်ႈ ၽွမ်ႉၵၼ်ႁဵတ်းဝႆႉပုၼ်ႈ တီႈမႃး လုၵ်ႈၸၢႆးၸၢႆးလီ ပၢႆႉလီတၢင်းၵူႈ ၼႆႉၸိူဝ်းတေႃႇ လုၵ်ႈတူဝ်ယဝ်ႉၶိင်းမႃး ႁပ်ႉဢဝ်ဝႆႉ ဢဝ်သူပ်း ဢၼုမေႃးတၼႃႇလႄႈ ၼႃႇသေၵမ်း။ ႁူင်းထမ်းမႃး ထမ်ႇမလၵ်ႉၶိတႁဝ်း သမ်ႉပေႃးယဝ်ႉတူဝ်ႈၵႂႃႇလႄႈ ပီႈၼွင်ႉတၵႃႇသတ်ႉထႃးၶဝ် လႆႈႁၼ်ယူႇ သိုဝ်ႈၼႃႈတၢင်းတႃ ယၢမ်းလဵဝ်ၼႆႉယဝ်ႉ။ ၶိုၼ်ႈမႃးဢဝ် ဝႆႉႁူမ်ၸူမ်းတီႈ တၢင်းတီႈ ၸဝ်ႈၶူးလူင် ၸဝ်ႈပဵၼ်သြႃႇ ၵေႃႈ ၶၢဝ်းမႃးဢဝ် တေလႆႈၼမ်သေၵမ်း။ သႃႇထု သႃႇထု သႃႇထု။ မိၵ်ႉသႃႇ တၢင်းၸႂ် သႃႇထု သေၼႃႇ သႃႇထု သႃႇထု သႃႇထု။ ပဵၼ်လႄႈ Professor Doctor Thomas Sami တီႈ Oxford Health ဢၼ်တီႈ ထမ်ႇမရၵ်ႉၶိတ ႁူဝ်လွႆ Monastery of Laikha, Shan State, Republic of the Union of Myanmar ဢၼုမေႃးတၼႃႇ ဢၼ်လႆႈမႃးယူတ်းယႃပၼ် ၸီႇဝိတ တႃႇၼၼေႃႈ။ သႃႇထု သႃႇထု သႃႇထု။ ဢၵုသူဝ်ႇ ၽၢႆႇယူတ်းယႃတႃလႄႈ တၢင်းပဵၼ်ၵူႈလွင်ႈလွင်ႈ ၼႂ်းဝၼ်းထီႉ 20 တေႃႇထိုင်ဝၼ်း တေႃႇထိုင်မိူဝ်ႈၼႆႉၼေႃႈ တေႃႇထိုင် ၶိင်ႇၼႆႉယၢမ်းၼႆႉ ၽွင်းၵွႆး ပီႈၵွၼ်းၶမ်း ၸဝ်ႈၶူးလူင် Professor Doctor ၶမ်းလၢႆ ထမ်ႇမသႃႇမိ ဢၼ်ႁဵတ်းတီႈတိူၵ်ႈသွၼ်လိၵ်ႈ ဝတ်ႉထမ်ႇမရၵ်ႉၶိတ ႁူဝ်လွႆ ဝၢၼ်ႈၼွင်တၢင်ႇ ဝဵင်းလၢႆးၶႃႈ ၸိုင်ႈတႆးၼႆႉယဝ်ႉ။ ဢိင်ၼိူဝ်ၵၢၼ်ႁူပ်ႉသၢင်ႈပႃႇရမီႇၼႆႉသေ ႁဝ်းၶႃႈၸုမ်း ၵေႃႈပဵၼ်ပၢင်ပွႆးဝၼ်းၵိူတ်ႇ ပီႈၵွၼ်းၶမ်း မီးတၢင်းသူမ်ႈသိူဝ်းသေ ၸင်ႇလႆႈယိုၼ်ႈပၼ် given to honor Nam Kong Charity for free eyes and general clinics. သႃႇထူႉ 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 မႃးသၢမ်ၼီႈ။ ၸၢႆးတၢၼ်းထုၼ်း ၼၢင်းယိင်း သႅင်ယိင်းလႆႈ ပီႈဢွင်ႇႁႄႉ တပ်ႉပီႇပုၼ်ႇၶွမ်ႇပၼီႇ ပဵၼ်တႃႇၶီႇလႄႈ ဢၼ်လႆႈမႃးလူႇတၢၼ်းဢဝ်ႁၢင်ႈၶိူင်ႈ တီႈၼႂ်း သႃႇထူႉ သႃႇထူႉ သႃႇထူႉ။ ၼႂ်းတီႈၶႄႇတင်ႈပၢင်ပွႆး ပဵၼ်ဝႆႉတီႈမိူင်းၶမ်းလၢႆးၶႃႈ။ တႃႇတေယူႇယမ်တမ်ၸႂ် ပုတ်ႉထထမ်ႇမတႃႇပဵၼ်ၸဝ်ႈၶႃႈ ၼႆယဝ်ႉၶႃႈ။ ၼပ်ႉယမ်ထိုင် ဢၼ်ပဵၼ်ၸဝ်ႈၶူးလူင်ႁဝ်းၶႃႈ ထမ်ႇမသႃႇမိ ႁဵတ်းပဵၼ် လိူၼ်လူင်ဝူင်းပၼ် မိူဝ်ႈလႅင်းၵၢင်ႁၢဝ်သေလႄႈ ယၢမ်းလဵဝ် ၵွပ်ႈဝႃႈ တၢင်ႇမၢၵ်ႈမုၼ်မီး တၢင်ႇတီႈမုၼ်ယႂ်ႇသေလႄႈ ၵေႃႈလႆႈၵႂႃႇယဝ်ႉၶႃႈ။ ပီႈသၢင်ၸႂ်ၵူၼ်းၼၢင်းသဵင်ႈၶႃႈ ၶဝ်ၵူႈပၢၼ် တေပီႈပၢင်းဢဝ် ထမ်ႇမတြႃးၼႆႉလႄႈ ထွမ်ႇငိၼ်းၵၼ်ၶႃႈ။ ၶႃႈႁဝ်း ၽႂ်သၢင်ႈၼပ်ႉယမ်ထိုင် သြႃႇသဝ်း ၼႃႇယၵႂႃႇလူင် တီႈၼၼ်ႈ လုၵ်ႈထေႇရ ၵူႈၸဝ်ႈ ၵူႈပႃး တီႈၶႃႈ ယွၼ်းၼုယၢတ်ႈတီႈၶႃႈ။ ၼႂ်းဝၼ်း ယၢတ်ႇၼမ်ႉပီၵွၼ်ႇၶမ်းၼႆႉ ယၢတ်ႇၼမ်ႉ ၸွင်ႇဝႃႈ ၸွင်ႇၼၼ်ႉ ၽႂ်ၸႂ်ႈၼႃႇ၊ ၸွင်ႇဝႃႈၼၼ်ႉ ၽႂ်ယဝ်ႉလီတႄႉတႄႉၼႃႇ၊ ၽႂ်ယဝ်ႉလီတႄႉတႄႉ ၼႄႁိပ်ႈ ႁိပ်ႈသၢင်ႈ ႁဝ်းၶိုၼ်းပွႆး ဝၼ်းၵိူတ်ႇပီၵွၼ်ႇၶမ်းၼႆႉ ၵူၼ်းႁဵတ်းၵၢၼ်ၵေႃႈ ႁဵတ်းပေႃးၶူဝ်းလႆႈ ၶဝ်ႁူင်းယႃၼႃႇ ၶူဝ်းလႆႈယိၼ်း သင်ပဵၼ်ထၢမ်ၵၼ် ၵူၺ်းၵႃႈၼႆ ယၢတ်ႇၼမ်ႉ ယၢတ်ႇၼမ်ႉၼႆႉ ယၢတ်ႇတိၵ်းတိၵ်း ပဵၼ်သင် မၼ်းၼႆႉ ယၢတ်ႇထႃႈ တႃႇၸွင်ႇလွင်ႈမၼ်းၵေႃႈယၢတ်ႇ သီႇထမ်ႇၵေႃႈ ၽူဝ်မၼ်းၸုမ်းၶဝ်ၵေႃႈ မႃးယၢတ်ႇၶႃႈ ၼႃႇ ၵေႃႈယၢတ်ႇထႅင်ႈ ယၢတ်ႇၵူႈဝၼ်းၼႆႉ ဢၼုသတိ သႃႇၵႃႇၼုသတိ လူႇယဝ်ႉၼႆ ၶုၵ်းၸႂ်ၵူႈဝၼ်း ၵူႈဝၼ်း ပေႃးလူႇယဝ်ႉ လိုမ်းယဝ်ႉၼႆ ၽွၼ်းလီဢမ်ႇပူၼ်ႉၼမ် ၼႃႇ ပေႃးလဵင်ႉလူင် ၸၢႆးၽူင်း လဵင်ႉလူင် ၼၢင်းသၢဝ် ပေႃးလူႇယဝ်ႉ လိုမ်းယဝ်ႉၼႆ ဢမ်ႇပူၼ်ႉၼမ် ပေႃးလဵင်ႉမႄႈလဵင်ႉၶဝ်ၼႆႉ တီႈၼႆႈၵေႃႈ လူႇတၢၼ်း တီႈပုတ်ႉထၶႃႇၵေႃႈ လူႇၸွမ်းၶဝ် ႁဵတ်းၸွမ်းၶဝ်ၼႆႉ လူဝ်ႇၵႆႉဝူၼ်ႉ ႁဵတ်းၵၢၼ်ထႃႇၼသေ ပေႃးႁဝ်းဝူၼ်ႉၸိူင်ႉၼၼ်ၼႆ ၵေႃႈမႃးႁၼ်ၸႂ် ဢၼ်တီႈ ၸႂ်သုၵ်ႉၸႂ်သၢၵ်ႈ လဵၵ်ႉလဵၵ်ႉၼွႆႉၼွႆႉ မႃးႁဵတ်းႁဝ်း မႃးလပ်း ၵွပ်ႈပိူဝ်ႈသင်ၼႆ ႁဝ်းၵႆႉဝူၼ်ႉထိုင်ၵၢၼ်လီႁဝ်းႁဵတ်းဝႆႉ။ မိူဝ်ႈၼႆႉၼႆႉ ၶႃႈၼႃႈၼွင်ႉ ပီၵွၼ်ႇၶမ်းၼႆႉၼႃႇ ပီၵွၼ်ႇၶမ်းၼႆႉ လႆႈၶမ်းၽႂ်ၵေႃႈလႆႈ မႃးၶမ်းၸဝ်ႈၵူႈၼႆႉ မႃးပီၵွၼ်ႇၶမ်းၸဝ်ႈၵူႈ ၶမ်းၽႂ်ၵေႃႈလႆႈ ၶမ်းဢၼ်ၼၼ်ႉၼႆႉ ၸွမ်းၶဝ် သမုတိဝေႃးႁႃရ မူင်းၵူၼ်းဝႃႈ မၼ်းမီးၵၢင်ၶၼ်ငိုၼ်း ၵေႃႉၼၼ်ႉ လႆႈပၼ်ငိုၼ်းၼမ်ၼမ်သေ လႆႈသိုဝ်ႉၶမ်း ငိုၼ်းသမ်ႉမီးၵၢင်ၶၼ် မိူဝ်ႈၶူဝ်းၶွင် မိူၼ်ၸိူင်ႉၼင်ႇ ၶဝ်ႈသၢၼ် မိူၼ်ၸိူင်ႉၼင်ႇ ၼမ်ႉမီႇ ၼမ်ႉမၼ်း ၸိူဝ်းၼၼ်ႉ သၢၼ်ၶဝ်ႈ သၢၼ်ထူဝ်ႇ သၢၼ်ငႃး ၸိူဝ်းၼၼ်ႉ လႆႈမီးသၢၼ်ထူဝ်ႇ သၢၼ်ၶဝ်ႈ သၢၼ်ငႃး သၢၼ်ၶဝ်ႈၵၢပ်ႇ ၸိူဝ်းၼၼ်ႉ ၼမ်ၼမ် ၸင်ႇၵၼ်လႅၵ်ႈလႅၵ်ႈငိုၼ်းဢိတ်း ၵွပ်ႈပိူဝ်ႈသင် ငိုၼ်းမီးၵၢင်ၶၼ်ၼမ် ဢၼ်ၼၼ်ႉ ပဵၼ်ၵႂၢမ်းမီးၵၢင်ၶၼ်။ မိူဝ်ႈတိုၵ်ႉလဵၵ်ႉၼႆႉ ၵွၼ်ႇႁွင်ႉဝႃႈ ပႃႇၼ ဢမ်ႇႁူႉသင် ဢသေႇဝၼႃႇ သ ပႃႇၼ ပႃႇၼ မၼ်းပွင်ႇဝႃႈ ၵူၼ်းမိူၵ်ႈၼႆႉၼႃႇ လုၵ်ႈဢွၼ်ႇၵေႃႈ ပိူၼ်ႈႁွင်ႉပႃႇၼ ၶဝ်ပႃႇလိၼႆႉ ပေႃးဢႃႇယုၵႂႃႇမႃးထိုင် 10 ၶူပ်ႇမႃး ထိုင် 20 ၶူပ်ႇမႃး ပေႃးထိုင် 20 ၶူပ်ႇမႃးၼႆႉ ပုတ်ႉထၽြႃးပဵၼ်ၸဝ်ႈ ႁဵတ်းၸၢမ်းလႆႈယဝ်ႉ ၵွပ်ႈပိူဝ်ႈသင် မေႃႁူႉ မေႃၵႃႈၼႆႉၼႃႇ မေႃဝူၼ်ႉဝႃႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇ ဢၼ်လႂ်လီ ဢၼ်လႂ်ၸႃႉ ဢၼ်လႂ်ၵၢၼ် ဢၼ်လႂ်မီးၽွၼ်းလီၽွၼ်းၸႃႉ မၼ်းမေႃႁူႉလႄႈ ဢဝ်ပၼ်ႁဵတ်းၸၢမ်း။ ပေႃးဝႃႈထိုင်ၶၢဝ်းၼၼ်ႉမႃးၼႆႉ ပေႃးဢဝ်ဢႃႇယုသၢမ် ၸႂ်ၵႂႃႇလႆႈ ပေႃးပဵၼ်လုင်းမၼ်းတူၵ်းသၼ်ႇ ဢႃႇယု 18 ၼႆႉ ဢွၵ်ႇႁိူၼ်းၵႂႃႇလႄႈ ပေႃႈမႄႈတူၺ်းၵႂႃႇပဵၼ် တေႃႇထိုင် 18 ၼႆႉ ပေႃႈမႄႈတေလႆႈတူၺ်းပဵၼ်ပုၼ်ႈၽွၼ်းပေႃႈမႄႈ ဝႃႈၸိူင်ႉၼႆ။ ဢၼ်ၼၼ်ႉၼႆႉ ၶႂ်ႈလၢတ်ႈဝႃႈ ပေႃးဝႃႈ တူဝ်ၶၼ်ႇထႃႇ ဢၼ်ႁဝ်းၼႆႉလႆႈ ၶၼ်ႇထႃႇဢၼ်မႃးၼႆႉလႄႈ ၶၼ်ႇထႃႇဢၼ်ၼႆႉလႄႈ မၼ်းပဵၼ်ၶမ်းလႆႈၼႃႇ။ 50 ပီၵေႃႈ ပဵၼ်ၶမ်းလႆႈ၊ 100 ပီၵေႃႈ ပဵၼ်ၶမ်းလႆႈ။ ပေႃးၵႆႈ ၸဝ်ႈသေလူင် ၼႃႈထုၼ်း ရူပံ ဢႃႇပႃႇတႃႇယ သင်ႇဝတ်ႉတတိ။ တူဝ်ႁဝ်းၼႆႉ မၼ်းၸဵပ်း မၼ်းသႅပ်ႇ မၼ်းမွႆႈသေသေၼႃႇ။ ပေႃးၵႄႈၼႆႉ သင်ၵေႃႈ လူတ်ႉၵႂႃႇၽၼ်းၵူၼ်းၼေႃႈ သၢမ်သီႇၵေႃႉ လူတ်ႉၵႂႃႇၼေႃႈ ၽၼ်းၵႂႃႇၼေႃႈ ၸင်ႇလႆႈဢွၵ်ႇမႃးလၢတ်ႈၼႃႇ။ မၼ်းတေယိုဝ်းပဵၼ်ၶမ်းၼႃႇ ပဵၼ်ၶမ်းၼႃႇ။ ၵူၼ်းမႃးတိုၵ်းယႃၵေႃႈမီး ၵူၼ်းမႃးၽၼ်ၵိၼ် ဝီႇတႃႇမိၼ်ႇသီႇၵေႃႈမီး ပႆလဵင်ႉၶဝ် မိူဝ်ႈၼႆႉတႄႉ ႁဝ်းၵေႃႈသုမ်းတီႈ ပူႇၾေး တီႈမႄႈလဵင်ႉ မႄႈလုၵ်ႈၶဝ် ၵေႃႈ ၶဝ်လီၽၵ်းဝၢၼ် ၵတ်ႉဢဝ်မႃးၵႂႃႇ ၵူၼ်းထႆး ၼႆႉ ၵေႃႉဢႃႇယု 40 ၼၼ်ႉ လိူဝ်ၵူၼ်း 30 ၵေႃႈ ပိူဝ်ႈသင်ၼႆ ယူႇမိူင်းၵူၼ်းမႃးၶိုၼ်း လူဝ်ႇလႆႈႁဵၼ်းႁူႉမႃးၶိုၼ်း လူဝ်ႇလႆႈမီးသတိပၺ်ႇၺႃႇၶိုၼ်း ယဝ်ႉသမ်ႉ ၼင်ႇယဝ်ႉသမ်ႉမီး သမ်ႉႁူႉသိုပ်ႇလႄႈ တိုၵ်ႉၵိၼ်လဝ်ႈမဝ်းယႃႈၼၼ်ႉ ၵွပ်ႈပိူဝ်ႈၼၼ်လႄႈ တၢင်းမုင်ႈမွင်းမိူင်းၵူၼ်းၼႆႉ ပွင်ႇဝႃႈသင် ပေႃး 50 ၼၼ်ႉၼႃႇ တၢင်းႁူႉၼႆႉ မၼ်းတေလႆႈၵႅၼ်ႇၶႅင် မီးၵၢင်ၶၼ်မၼ်းၸိူင်ႉၼႆၶႃႈ။ ဢေႇသုတ်းမၼ်းၼၼ်ႉ ၼိုင်ႈၼၼ်ႉလႄႈ ယူႇတီႈ သၢၼ်ထူဝ်ႇ သၢၼ်ၶဝ်ႈ သၢၼ်ငႃး ၶဝ်ႈၵၢပ်ႇ ၵႃႈၶၼ်ဢၼ် ဢမ်ႇပေႃးၵႃႈၸိူင်ႉၼႆ သေလႄႈ မႃးပဵၼ်ငိုၼ်း 25 ပီ ပဵၼ်ဢႃႇယုတဵမ် 25 ပီ 25 ပီၵေႃႈ ထႅင်ႈ 25 ပီ မႃးဝႃႈပဵၼ်ပီၶွၼ်ႈၶမ်းၼႆႉ ဢၼ်ၼၼ်ႉၼႆႉ မၼ်းပဵၼ်လေႃးၵဝေႃးႁႃၵ။ ၶမ်းၼၼ်ႉၼႆႉ မၼ်းၵႅၼ်ႇ မၼ်းတူၵ်းၼႂ်းၾႆးမႆႈၼၼ်ႉၼႃႇ ၼမ်ႉလႆၾႆးမႆႈ ဢၼ်ၼမ်ႉလႆၾႆးမႆႈတႄႉတႄႉ ပဵၼ်သင် ၵေႃႈပဵၼ်ၾႆး ၶမ်းတႄႉတႄႉၼႆႉ ပိူၼ်ႈႁႂ်ႈဢဝ် ႁဵတ်းႁႂ်ႈမၼ်းၸိူဝ်ႉမၼ်းလႆတႄႉ ဢၼ်လႆ ၼမ်ႉလႆၾႆးမႆႈတႄႉတႄႉၼႆႉ ပဵၼ်သင် ၵူဝ်ပေႃႈသင်ႇၶမုၼ်ၸုမ်ႈ သင်ႇသွၼ်ဝႃႈ ၽီႁိၼ်ဢမ်ႇလႆ ၵူၼ်းႁိၼ်ဢမ်ႇလႆ သတ်ႉတဝႃႇဢမ်ႇလႆ ပဵၼ်သင် ပဵၼ်တၢင်းလီ ဢၼ်မီးၼႂ်းႁူဝ်ၸႂ်မၼ်း လိူဝ်သေၼၼ်ႉလႄႈ မၼ်းဢမ်ႇၸႂ်ႈၶမ်းသေၼႃႇ။ ဢႃႇယုတဵမ် 50 ၵေႃႈ မၼ်းဢမ်ႇႁွင်ႉပဵၼ်ပီၵွၼ်းၶမ်းၼႃႇ။ ၸဝ်ႈၶူးၵူဝ် မၼ်းဢမ်ႇပဵၼ်ပီၵွၼ်းၶမ်းၼႃႇ ၼႂ်းၵၢၼ်ၶတ်းၸႂ်မႃး ၶတ်းၸႂ်မႃး မိူၼ်ၸိူင်ႉၶဝ်လၢတ်ႈၶႃႈဝႃႈ ၵူၼ်းတွႆႇမၢၵ်ႇႁိၼ်ၼၼ်ႉၼႃႇ ၵေႃႈမႃးထိုဝ်ၶိုၼ်း မႃးၶွပ်ႈၶိုၼ်း ပဵၼ်ၵူၼ်းတွႆႇမၢၵ်ႇႁိၼ်ၶိုၼ်း ၶဝ်ၵေႃႈမႃးၶွပ်ႈမႃးၵၢင်ႈၶိုၼ်း။ ၵူၺ်းၵႃႈၼႆႉလႄႈ ၶဝ်ဝႃႈ ၶဝ်မႃးႁဵတ်းပီၵွၼ်းၶမ်းၼႃႇ။ ပီၵွၼ်းၶမ်းဢၼ်လႂ်ၼႆ ၵေႃႈလၢတ်ႈၼႄၶိုၼ်း ဢၼုမေႃးတၼႃႇတူဝ်ၵဝ်ႇ။ ၵွပ်ႈသင်လႄႈ ဢၼုမေႃးတၼႃႇတူဝ်ၵဝ်ႇ မိူဝ်ႈၼႆႉ ႁဝ်းၶႃႈ ဢၼ်ႁဝ်းႁဵတ်းပွႆးၼႂ်းမိူင်းတႆးၼႆႉ ဢမ်ႇလႆႈယၢမ်ႈႁဵတ်းသေပွၵ်ႈ ၵႂႃႇယၢမ်ႈ ႁႂ်ႈပီႈၼွင်ႉတႆး ပွတ်းဢွၵ်ႇ ပွတ်းတူၵ်း ပွတ်းႁွင်ႇ ပွတ်းၸၢၼ်း ၼႃႇ ၵူႈတီႈၵူႈတၢင်း ပႃးၸိူဝ်းၼႂ်းမိူင်းၶၢင် ပႃးၸိူဝ်းၼႂ်းမိူင်းမၢဝ်း မိူင်းၶွၼ် ပႃးၸိူဝ်းၼႂ်းမိူင်းမွၼ်း မိူင်းယၢင်း မႃးႁူမ်ႈၵၼ်ၵပ်းမိူင်းမၢၼ်ႈ ယၢင်ႇၵူႈမၼ်း တေလႆႈမႃးႁူမ်ႈၵၼ်ၼႆႉ ႁဝ်းၵေႃႈ ပဵၼ်ပီတိဢၼုမေႃးတၼႃႇတႄႉတႄႉ။ ဝၼ်းပုတ်ႉထ ဢၼ်ၵဵဝ်ႇၵပ်း UN တီႈမိူင်းၵွၵ်ႇၼႃႇ ၸဝ်ႈၶူးဝူၼ်ႉဝႃႈ ၵၢၼ်ႁဝ်းၶွင်ၵူၼ်းလၢႆလၢႆမိူင်း ပုတ်ႉထၽႃႇသႃႇလၢႆလၢႆမိူင်း မႃးႁူမ်ႈၵၼ်တီႈမိူင်းၵွၵ်ႇ 60 မိူင်း 70 မိူင်း 80 မိူင်းၼႆႉ ပီၼႆႉပီၶိုၼ်ႈမႃးလႄႈလႄႈ ဢၼ်ၼႆႉလီမိူၼ်ၵဝ်ႇ ၵူၺ်းၵႃႈမႃးႁူမ်ႈၵၼ်ယဝ်ႉ ၶိုၼ်းမိူဝ်းၵႂႃႇ ဢၼ်ၼႆႉ မၼ်းတေလႆႈဢီႈသင်ဝႃႈ ၼႆႉၵေႃႈ ၸိူင်ႉၼင်ႇၶဝ်ဝႃႈ ၵိူတ်ႇၸဝ်ႈၶူးၼႆႉ ၵူၼ်းၵူႈၵေႃႉၵူႈၼႃႈ မႃးတီႈၼႆႈ မႃးႁဵတ်းၵၢၼ်သႃႇသၼႃႇၵၼ်ၼႆႉ တီႈၼႆႈ မိူဝ်းၵႂႃႇ လီဢႃႈ တီႈၼႆႈၵေႃႈ ပဵၼ်တႃႇၼၵုသူဝ်ႇ ၵူၺ်းဢဝ်ဝႆႉသၢင်ႈၵုသူဝ်ႇ ယႂ်ႇတႄႉတႄႉၵေႃႈ ဢၼ်လီၼႆႉ မၼ်းမီးၸႂ် မၼ်းသုမ်းလိူဝ်တႃႇၼ သမ်ႉမီးၸႂ် ၵွပ်ႈပိူဝ်ႈၼၼ်လႄႈ ထိုင်ႁႂ်ႈၸဝ်ႈၶူးၶႄႇလႃႇ ဢၼ်ႁဵတ်းမႃးတီႈၼွင်မိူင်းၼၼ်ႉ ဢၼ်ၼိုင်ႈၵေႃႈၼႆ မိူဝ်ႈၸဝ်ႈၶူးပဵၼ်ၽူႈမၢႆလူင်ၼၼ်ႉ ၸဝ်ႈၶူးဝႃႈ တေႁဵတ်းသင်ႁိုဝ် ၵေႃႈမွင်ၸိုင်ထႆး ပိူၼ်ႈပဵၼ်သပွၼ်ႇသႃႇ ပီၵူႈပီ ၸႂ်ၸၢတ်ႈမိူင်းထႆးမႃးၼႆႉ ပဵၼ်ႁူဝ်ၵဝ်ႇမၼ်းဢေႃႈၼႆ ဢၼ် ၶိုဝ်း ၶွမ်ႇမတီႇၼႃႇ မီးလၢႆလၢႆမိူင်း မိူင်းဝၼ်းတူၵ်း မိူင်းဝၼ်းဢွၵ်ႇ လႄႈၵေႃႈပဵၼ်ၽူႈမၢႆလူင် ၵေႃႈပဵၼ်ၸုမ်း ပီသွင်ၼၼ်ႉ ပဵၼ်ၽူႈမၢႆလူင် ပီၼၼ်ႉ ၸိုင်ပဵၼ်ၸွမ်ၽူႈမၢႆ ၸဝ်ႈၶူးဝူၼ်ႉဝႃႈ တေႁဵတ်းၸိူင်ႉႁိုဝ် ႁႂ်ႈမၼ်းမီးလွင်ႈၵႅၼ်ႇၼႆ ၸဝ်ႈၶူးၸင်ႇလႆႈဝူၼ်ႉဝႃႈ တၢင်ႇၶိူဝ်း တၢင်ႇသႃႇသၼႃႇၵေႃႈလီ တၢင်ႇမိူင်းၵေႃႈလီ ပိူၼ်ႈဢဝ်ၸမ်ႉၸွင်ႇ ပိူၼ်ႈမႃးႁူမ်ႈၵၼ်လႄႈ သၢၼ်မိုဝ်းၵေႃႈ ပေႃးဝႃႈသၢၼ်မိုဝ်း သၢၼ်မိုဝ်းၵၼ်ၼႆ ၵူၼ်းဢၼ်မေႃလီတႄႉတႄႉၼႆႉ ၶဝ်ယွမ်းတူဝ်ၶဝ်ယွမ်း ၸမ်ႉၸွင်ႇၶဝ်ယႂ်ႇ ၵႃႈၵေႃႈယႂ်ႇ မိူၼ်ၸိူင်ႉၼင်ႇ ၸမ်ႉၸွင်ႇၶဝ်ၵူၼ်းၼႆႉ မီးမႃး 900 ပီသေၼႃႇၵေႃႈ ၶဝ်ႁၼ်ထိုင်ဝႃႈ ၶဝ်ယူႇလႆႈၵေႃႉလဵဝ် ၶဝ်ႁဵတ်းၵေႃႉလဵဝ်ၼႆႉ ၼႂ်းၵမ်ႇၽႃႇၼႆႉ ၵၢၼ်ႁဵတ်းၼႆႉ ၶဝ်ပွင်ႇဝႃႈ ၶဝ်ႁဵတ်းလႆႈၵေႃႉလဵဝ် ၶဝ်ႁဵတ်းလႆႈ ၸိူဝ်းၼႆႉ မၢင်ဢၼ်ၼႆႉ ၼင်ႇၵူၼ်းဢၼ်လႅတ်းၼႆႉ ပေႃးဝႃႈ ႁဝ်းၵေႃႈ ၸႂ်ႉတူၺ်းၵၼ်ဝႃႈ ဢၼ်တီႈၵေႃႇသၢင်ႈ ထၢတ်ႈၸိူဝ်းၼႆႉ တီႈမိူင်းမႄႈၶဝ်ၵေႃႈ တင်ႈဝႆႉ၊ မိူင်းထႆးၵေႃႈ တင်ႈဝႆႉ ၶွင်မိုဝ်းပိူၼ်ႈ တၢင်းဢႃႇၾရိၵႃႇၵေႃႈ တင်ႈဝႆႉ။ ၵေႃႈဝႃႈ ၶဝ်ၸႂ်ဝႃႈ ၵူၼ်းဢၼ်ႁဵတ်းၵၢၼ်တီႈသၼ်ႇၸဝ်ႈၵဝ်ႇၸိူဝ်းၼႆႉ မီးပၢၵ်ႇလၢႆသိပ်းမိူင်း ပိူၼ်ႈမႃးႁဵတ်းၵၢၼ်တီႈၼၼ်ႈၼႃႇ ပၢၵ်ႇလၢႆသိပ်းမိူင်း။ ၵေႃႈၶိုၼ်းမႃး မႃးၶိုၼ်းလႆႈဢႃႈ ၸဝ်ႈၽူႈႁဵတ်းၵၢၼ်ၼႃႇ ၸဝ်ႈၽူႈဝႃႈ မၼ်းလႆႈၶူဝ်မိုဝ်းၵၼ် ၶဝ်ႁဵတ်းၵၢၼ်တီႈၵွင်ၶမ်းၼႃႇ ႁဵတ်းတီႈၼႃႈၶႃႈ တၵႃႇၼႆႉ ၶႃႈႁဵတ်းပဵၼ် ပေႃးတၵႃႇၼႆႉ ၶႃႈသမ်ႉပဵၼ် တၵႃႇၼႆႉ ၶႃႈႁဵတ်းဝၼ်းဝၼ်း ၶိုၼ်းၶိုၼ်း ၶဝ်ၶိုၼ်းၼႃႇ တူၺ်းတၢင်းၶဝ်ၼႃႇ ၶဝ်ပဵၼ်ၶိုၼ်းၼႃႇ တီႈၵွင်ၶမ်းၼႃႇ မိူဝ်ႈၼႆႉၵေႃႈ ယၢပ်ႇၼႃႇ မၼ်းပဵၼ်ပေႃးႁိုဝ်တႄႉတႄႉ တေသိုပ်ႇႁဵတ်း ပၢင်ၵုမ် ၶွၼ်ႇၾရႅၼ်ႉ တီႈလူင်ထႅင်ႈၼႃႇ ထိုင်ထႅင်ႈ 4 ဝၼ်းၼႆႉ ပေႃးယဝ်ႉၼႆ တၵႃႇမိူင်းၶိုင်ၶဝ် သိုပ်ႇသၢင်ႇမိူင်းၶိုင် မႃးပၢၼ်ႇႁဝ်းၵႂႃႇ ထႅင်ႈဝၼ်းထီႉ 30 ၼႆႉ တေၶႂ်ႈဝၼ်းၵိူတ်ႇ တီႈမိူင်းၶိုင်ၼႆႉ ပေႃးဝႃႈ ၶဝ်ႈပွႆးပႆႇဢိမ်ႇၼႆ ၽိတ်ႈမွၵ်ႇမိူင်းၶိုင်ၼႆႉၼႃႇ ၽိတ်ႈမွၵ်ႇပၢၼ်ပီႈၼွင်ႉမိူင်းၶိုင်ၼႃႇ ၼႆႉ ပိူၼ်ႈႁူမ်ႈမိုဝ်းၵၼ်ၸိူင်ႉၼႆ ႁူမ်ႈမိုဝ်းၵၼ်။ ၸဝ်ႈၶူးသႅင်ဝုၼ်းဝႃႈ ၸၼ်ႉသွင်ပုတ်ႉထၽႃႇသႃႇၼႆႉ မီး 22 မိူင်းၼႃႇ၊ မိူင်းၵျပၢၼ်ႇ မိူင်းၵူဝ်းရီးယႃး မိူင်းဢင်းၵိတ်ႉ မိူင်းဢမေႇရိၵႃႇ မိူင်းႁင်ႇၵေႇရီႇ မိူင်းတူၵ်းလူင်းပုၼ်ႉ။ ပေႃးမိူင်းတၢင်းႁဝ်းၼႆႉၵေႃႈ မိူင်းမၢၼ်ႈ မိူင်းထႆး မိူင်းၼီႇပေႃး မိူင်းဢိၼ်းတီးယႃး ၸိူဝ်းၼႆႉ သီႇႁူဝ်ၸိူဝ်းၼႆႉ မီးၼႃႇ။ ၵူၺ်းၵႃႈ ၶဝ်ဢမ်ႇႁူႉၸၵ်းၵၼ်။ ၵေႃႈၸႃႉႁဝ်းၼႆႉ ၸဝ်ႈထႆးၶဝ် ဢၼ်တင်းၵူၼ်းလူင်ထႆးၶဝ် ၶဝ်ၶႂ်ႈတူၵ်းၸႂ် ပေႃးၸိူင်ႉၼႆတႄႉ ၸဝ်ႈတေမႃးႁဵတ်းႁႂ်ႈၶႄႇၸႃႉၸႃႉႁဝ်းၼႆႉ ၵမ်းၼႆႉ ၸဝ်ႈၶူးဝႃႈ ၸဝ်ႈၶူးၵႂႃႇလၢတ်ႈတီႈဢၼ်ၶႄႇ ၵူၼ်းလူင်ၶႄႇလႅင်ၶဝ် မႃးတီႈမိူင်းထႆး မူႇၸုမ်းၸၼ်ႉသွင် ပုတ်ႉထၽႃႇသႃႇႁဝ်း တေတင်ႈၼႂ်း မၼ်းတေၸုမ်းၵၢင်မိူင်း ပဵၼ်ၸုမ်းဢၼ်တေႁဵတ်းၵၢၼ်ပုတ်ႉထသႃႇသၼႃႇ ဢၼ်ႁဵတ်းၵၢၼ် ၵၢၼ်ႁဵၼ်း ဢၼ်ၸၼ်ႉသုင်သုင်။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႂ်ႈသူၸဝ်ႈမႃးယူႇၼႂ်းၼႆႉ မႃးတူင်ႉၼိုင်ၼၼ်ႉၼႃႇ။ ပေႃးသူၸဝ်ႈဢမ်ႇၶဝ်ႈမႃးၼႆ သူၸဝ်ႈပဵၼ်ၵူၼ်းၼွၵ်ႈၵႂႃႇ၊ သူၸဝ်ႈဢမ်ႇမီးဢေႃးၸႃႇဢႃႇၼႃႇသင်ယဝ်ႉ။ ၵွပ်ႈပိူဝ်ႈၼၼ်လႄႈ သူၸဝ်ႈလူဝ်ႇလႆႈတႅပ်းတတ်း တေယူႇတၢင်းၼွၵ်ႈမၼ်းသေလႄႈ ဢၼ်ပိူၼ်ႈဝႃႈ ၼႄၵၢင်ၸႂ် ပျႃႉသၼ်ႇတႃႉ တေႁဵတ်းၸိူင်ႉၼၼ်ၼႆႉ ၼၼ်ႉၵေႃႈ လႆႈၶဝ်ႈမႃးယူႇတၢင်းၼႂ်းမၼ်းသေလႄႈ ႁူမ်ႈႁဵတ်းၵၢၼ်ၼႆႉ ႁႂ်ႈမီးၵွင်ႈမီးယၢင်ႇၼႆႉ သူၸဝ်ႈတႅပ်းတတ်းဢဝ်ၶွင်ၵူၺ်းၼႆႉ ႁဝ်းၽိတ်းမွၵ်ႇၶဝ် ၶဝ်ၵေႃႈမႃးပဵၼ်သင်ႁဝ်း မႃးပဵၼ်ၶဝ်ၸုမ်းႁဝ်း။ ၵမ်းၼႆႉ မိူင်းၶႄႇလႅင် တင်းတိပႅတ်ႉ ဝႃႈသမ်ႉမႅၼ်ႈၵၼ်ၼၼ်ႉၼႃႇ။ ၸၼ်ႉသွင် ၸဝ်ႈသြႃႇ တလၢႆးလႃးမႃး တီႈမိူင်းဢိၼ်းတီးယႃး သွင်ဢၼ် သမ်ႉတေမႃးၶဝ်ႈမူႇၸုမ်းႁဝ်း ၶဝ်သမ်ႉမႃးၸႃႉထႅင်ႈ မိူင်းၶႄႇမႃးၸႃႉထႅင်ႈ။ ၶဝ်ဝႃႈ ဢၼ်ၼႆႉမၼ်းပဵၼ်သင် မၼ်းၵဵဝ်ႇၵၢၼ်မိူင်း မၼ်းပဵၼ်ၵၢၼ်လိၵ်ႈလၢႆး။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႂ်းၼႆႉ ၼင်ႇႁိုဝ်မၼ်းတေဢမ်ႇၵဵဝ်ႇၵၢၼ်မိူင်းၼၼ်ႉ ႁဝ်းၵေႃႈဢဝ်ပုၼ်ႈၽွၼ်း ႁဝ်းဝႃႈၼႃႇ။ ၵူၺ်းၵႃႈ ပေႃးဝႃႈမၼ်းပႃး ၸၼ်ႉသွင်တိပႅတ်ႉၶဝ်သေလႄႈ သူၸဝ်ႈတေဢွၵ်ႇၵႂႃႇပူၼ်ႉၼႆသေ သူၸဝ်ႈသုမ်းယႂ်ႇသုမ်းလူင်။ ပေႃးသူၸဝ်ႈၶႂ်ႈယူႇ ၶႂ်ႈပဵၼ်ၵူၼ်းတတ်းသိၼ်ၸႂ် ၵူၼ်းဢၼ်မီးၵွင်ႈမီးယၢင်ႇမၼ်း သူၸဝ်ႈတေလႆႈမႃးယူႇတၢင်းၼႂ်း ၶဝ်ၵေႃႈၶဝ်ႈမႃးၵၼ်ၼႃႇ။ တီႈ UN တီႈၵုလသမဂ္ဂၼႆႉ ၶဝ်ယင်းၶဝ်ႈလႆႈတင်းသွင်ၽၢႆႇ။ တီႈၼႂ်းမူႇၸုမ်းႁဝ်းၼႆႉ ႁွင်ႉဝႃႈ International Association of Buddhist Universities ၼႃႇ ၸုမ်းၸၼ်ႉၸွမ်ၼႆႉၼႃႇ တင်းသွင်ၽၢႆႇမႃးႁူမ်ႈၵၼ်ၼႆႉ ဢၼ်ၼႆႉလႄႈ ႁဝ်းဢဝ်ၵူႈဢဝ်မူႇ။ ထႆႇဝၢၼ်းမီးတီႈ UN ၼႃႇ တီႈၵုလသမဂ္ဂမီး မိူင်းတိပႅတ်ႉၵေႃႈမီး ၵူၺ်းၵႃႈ ၼႂ်းၸုမ်းႁဝ်းၼႆႉ ၶဝ်မႃးယူႇလႆႈ။ ဢၼ်ၼႆႉတႄႉ ႁဝ်းဢဝ်ၵူႈဢဝ်မူႇၼႆႉလႄႈ မႃးလၢတ်ႈၼႄ တၵႃႇသူႇသၢဝ်ၶဝ် တၵႃႇၶဝ် ယူႇတီႈ ၼိူဝ်လိူတ်ႈတႆး ၶေႃႈၼိုင်ႈသေလႄႈ ဢဝ်ၵႂႃႇႁဵတ်းၵၢၼ်ဢၼ်ၼၼ်ႉၼႆႉ ႁဝ်းမေႃဢဝ်ၵူႈဢဝ်မူႇ ဢၼုမေႃးထၼႃႇၸွမ်းႁဝ်း။ လိူဝ်ၼၼ်ႉၵေႃႈ ဢၼ်ၼႂ်းမူႇၸုမ်းၸၼ်ႉသွင်ဢၼ်ၼႆႉ ထေႇရဝႃႇတၵေႃႈပႃး မႁႃႇယႃႇၼၵေႃႈပႃး တိပႅတ်ႉၵေႃႈပႃး ၵူၼ်းၼႃႈၽိူၵ်ႇၵေႃႈပႃး ၵူၼ်းမိူင်းဝၼ်းဢေးသျႃးၵေႃႈပႃးၼႆႉ ပေႃးတႃႇသုင်တူဝ်ၼႆႉ တၵႃႇၶဝ်မႃးလူႇၵႃႈႁိုဝ် မႃးလူႇသင်ႇၵၢၼ်းထႅင်ႈ 10 ၸူဝ်ႈမေႃးၵႃႈၼႆႉၵေႃႈ 100 ၸူဝ်ႈမေႃးၵႃႈၼႆႉၵေႃႈ မႃးယူႇထႅင်ႈၵျွင်း မႄႈလဵင်ႉ ဢူဝ်ႈ ၼၢင်းဢီႇသၢဝ် ႁဵတ်းယူႇထႅင်ႈၵျွင်း 10 လင်ၵႃႈၼႆႉၵေႃႈ ၶႅၼ်းထဝ်ႈမႃးလိူဝ်ၼႆႉၼႃႇ ယူႇလႆႈဢႃႈ။ ၵူၺ်းၵႃႈ ၵႃႈၶၼ်ၼႆႉ မၼ်းသမ်ႉယူႇတီႈလႂ်ၼႆ ၸဝ်ႈၽူႈဝူၼ်ႉ မိူဝ်ႈဝူၼ်ႉ မိူဝ်ႈတေႁဵတ်း ယၢင်ႇၼႆႉ ပီႈၵွၼ်းၶမ်းၼႆႉၼႃႇ မိူဝ်ႈၼႆႉ လၢတ်ႈၼႄတၢင်းႁူႉ တၢင်းဝူၼ်ႉ ပၢႆးဝူၼ်ႉ ႁဝ်းဝူၼ်ႉဝႃႈ ပေႃးလၢတ်ႈဢင်းၵိတ်ႉၵေႃႈ local level, national level, international level ၼႆႉ သၢမ်ၸၼ်ႉ။ ၸၼ်ႉၼိုင်ႈၼႆႉ ၸၼ်ႉတီႈမိူင်းလၢႆးၶႃႈ ဢၼ်ပိူၼ်ႈႁွင်ႉဝႃႈ ၸၼ်ႉထွင်ႈထိၼ်ႇ၊ ထႅင်ႈဢၼ်သမ်ႉ ၸၼ်ႉၸိုင်ႈမိူင်းၼႆႉ national level တႃႇတင်းမိူင်း မိူင်းတႆးတင်းမိူင်း ႁူမ်ႈပႃးမိူင်းႁူမ်ႈတုမ် ထႅင်ႈဢၼ်သမ်ႉ ၸၼ်ႉၵူႈမိူင်းမိူင်း ၵေႃႈၸင်ႇၼွၵ်ႈမိူင်းၼႂ်းမိူင်း ဢၼ်ၼႆႉ တႃႇၸၼ်ႉၵူႈမိူင်းမိူင်းၼႆႉ ပပ်ႉလိၵ်ႈဢၼ်ပွၵ်ႈၽႃႇဢင်းၵိတ်ႉၵေႃႈမီး သူင်ႇၵႂႃႇမိူင်းလႂ်ၵေႃႈ ပိူၼ်ႈၵေႃႈလူလႆႈ ပပ်ႉထမ်ႇမ။ လိူဝ်သေၼၼ်ႉ ပေႃးပႃးၸိုင်လုၵ်ႈႁဵၼ်းမႃးႁူမ်ႈၼႆႉ မီး 12 မိူင်း၊ ပေႃးပဵၼ်ဢၼ်ၶူးမၼ်းၼႃႇ မီးၵဝ်ႈမိူင်း၊ ပေႃးဢၼ်လၢတ်ႈၵႂၢမ်းပႃႇလိၼႃႇ မီးၸဵတ်းမိူင်း။ ဢၼ်ၼႆႉ မႃးႁူမ်ႈၵၼ်ၼႆႉ မႃးႁူမ်ႈၵၼ်တီႈၵျွင်းတႆးႁဝ်း တီႈမိူင်းတႆးႁဝ်း၊ မိူင်းတႆးႁဝ်း ယူႇယၢမ်းၼႆႉ ပၢင်ၵုမ်ပၢင်ၵႅၼ်ႇ ဢၼ်ယႂ်ႇယႂ်ႇၸိူင်ႉၼႆသေၵေႃႈ ဢၼ်ၼႆႉ ႁဝ်းႁဵတ်းၵၼ်တင်းသဵင်ႈ ၶႂ်ႈပဵၼ်ၶွင်တွၼ်ႈ ၵူၼ်းတၢင်ႇမိူင်းႁဝ်းၼႃႇ ၵူၼ်းတၢင်ႇမိူင်းႁဝ်း။ ၸႂ်ႈလႄႈ ႁဝ်းယွၼ်းၶွင်တွၼ်ႈတီႈ တၵႃႇပေႃႉၶဝ်ၵူၺ်းၼႃႇ ႁဝ်းၵေႃႈပၼ်ၼႆလႄႈ ၶွင်တွၼ်ႈႁဝ်းယွၼ်းလႄႈ ႁဝ်းလၢတ်ႈလႄႈဝႃႈ ႁဝ်းၶႂ်ႈလႆႈတူၼ်ႈမႆႉ ႁဝ်းၶႂ်ႈလႆႈငိုၼ်းထုၼ်း တႃႇလုၵ်ႈဢွၼ်ႇၶဝ်ႁဵတ်းလီ ၸိူင်ႉၼႆၼႃႇ။ ဢၼ်ၼၼ်ႉ ႁဝ်းလၢတ်ႈ ႁဝ်းၶႂ်ႈသူႇၸႂ်ၵေႃႈလီ ႁဝ်းလၢတ်ႈၵၼ်ၸိူင်ႉၼႆ ၶွင်တွၼ်ႈၶႂ်ႈ ႁဝ်းၶႂ်ႈသင် ႁဝ်းလၢတ်ႈသူႇၶႃႈ။ ၵူၺ်းႁဝ်းဢဝ်ၶွင်ၵၼ်မႃးတွၼ်ႈသူႇ မၼ်းၵေႃႈ ဢၼ်ႁဵတ်းတီႈတွၼ်ႈတီႈၼၼ်ႉ ဢၼ်ၼႆႉမၼ်းၵေႃႈၼႃႇ ၵေႃႈၸၢင်ႈတူၺ်း ၵေႃႈဝႃႈတၵႃႇၵေႃႈတူၺ်းလႆႈၼႃႇ ၸဝ်ႈၶွင်ႁဵတ်းၵၢၼ် ၵေႃႈႁဵတ်းၼႂ်းတီႈ CEO မႃး ၵေႃႈႁဵတ်းၼႂ်းတီႈမိူင်းထႆးမႃး တီႈမိူင်းဢိၼ်ႇတိယမႃး တီႈမိူင်းဢင်းၵိတ်ႉမႃး တီႈမိူင်းသိင်ႇၵႃႇပူဝ်ႇမႃး ဢၼ်ၵေႃႈႁဵတ်းမႃးတီႈမိူင်းႁဝ်းမိူင်းၼႆႉ မႃးႁဵတ်းၵၢၼ် ၶိုၼ်ႈၽွင်တီႈ ပၢင်ၵုမ်ပႃႇလိ ၶွၼ်ႇၾရႅၼ်ႉၼႆႉ ၸဝ်ႈၼွင်ႉမိူင်းၶဝ်ၵေႃႈ ဢၢင်ႈ ၶဝ်ဝႃႈ ပေႃးပဵၼ်ၸိူင်ႉၼႆၼႆ သူၸဝ်ႈ မီးၵူၼ်းႁဵတ်းၵၢၼ်လူင် မီးၵူၼ်းႁူႉၵူၼ်းမေႃ တႃႇတေႁဵတ်းၵၢၼ်ၸိူင်ႉၼႆၼႃႇ ၶဝ်လၢတ်ႈၵႂႃႇၸိူင်ႉၼႆ မိူဝ်ႈၶဝ်ၵႂႃႇ သူင်ႇသင်ႇတုမ်ႉတၵ်ႉၶဝ် မိူဝ်ႈၶဝ်ၸင်ႇတေမိူဝ်းၼၼ်ႉ လိူဝ်သေၼၼ်ႉ ဢၼ်တီႈၼႆႈ တႃႇတေႁဵတ်းႁႂ်ႈပေႃးၶႅမ်ႉလႅပ်ႈၵႂႃႇၸိူင်ႉၼၼ်ၼႃႇ ဢမ်ႇၸႂ်ႈၸဝ်ႈသင်ႇၶႃႇၶဝ် ၸိူဝ်းဢၼ်ယူႇတီႈၼွၵ်ႈမိူင်းမႃး ၸဝ်ႈၶူးၶဝ် ယူႇၼွၵ်ႈမိူင်းမႃး ၵူၺ်းတၵႃႇၶဝ် ယူႇတီႈၼႂ်းမိူင်းၵေႃႈ ၸိူဝ်းပဵၼ်ၸဝ်ႈၶွင်ႁူင်းႁႅမ်းၵေႃႈ ဢွၼ်ၵၼ်လူႇႁူင်းႁႅမ်း ႁူင်းႁႅမ်းၼႃႇ ဢမ်ႇဢဝ်ၵႃႈဢဝ်ႁူဝ်မၼ်း ပႃးသေ မႄႈဢွၵ်ႇၼုမ်ႇၶဝ် တင်း ရူႇပီႇႁူဝ်ႇထႄႇ တင်းသၵၢႆးႁူဝ်ႇထႄႇၶဝ် တီႈတႃႈၵုင်ႈ မၢႆႇႁူဝ်ႇထႄႇ ပဵၼ်ၵူၼ်းလၢႆးၶႃႈၼႃႇ တီႈတွင်ႇၵျီးၵေႃႈ ႁူင်းႁႅမ်းသွင်ဢၼ် သူၺ်ႇၸိၼ်းႁူဝ်ႇထႄႇ ၶမ်းလီၶဝ် သမ်ႉတင်း ႁၵ်ႉၶွင် တင်းတၵႃႇၶဝ် ၸုမ်းၼမ်ႉၶူင်းၶဝ် ၸုမ်းဝႆႉဝႆႉၸႃႉတွင်ႇၵျီး ၽႂ်ၵေႃႈဢမ်ႇလႆႈယူႇၼႃႇ ၽႂ်ၵေႃႈဢမ်ႇလႆႈယူႇ ၵၢၼ်သုၵ်ႉသၵ်ႉမူတ်းမူတ်းၼႃႇ ၽွင်းပွႆးၼႃႇ ၶႅၵ်ႇၼွၵ်ႈမိူင်းမႃး 50 ပၢႆ ၵမ်ႈၽွင်ႈမႃးထိုင်တီႈၼႆႈၶႃႈ။ ဢၼ်ၼႆႉၵေႃႈ ၼႆႉ ပေႃးၵဵဝ်ႇယၢင်ႇၼၼ် တႃႇပိူၼ်ႈႁွင်ႉဝႃႈ ဢမျိုးသားဆင့် တႃႇၸၼ်ႉၼႂ်းမိူင်း မိူင်းၽတ်းပိုၼ်ႉ တႃႇပီႈၼွင်ႉၼႂ်းၵႅမ်သဵင်ႈၶဝ်ၸမ်ႉ ဢၼ်တေႁဵတ်းၼႆႉ ဢၼ်တေႁဵတ်း တေႁူႉၵႂႃႇ ပဵၼ်ပၢင်ၵုမ်ၶွၼ်ႇၾရႅၼ်ႉတီႈလူင်ၼႆႉ မီးၸဝ်ႈၸေးလူင်ၶဝ် ဢၼ်ၸဝ်ႈသြႃႇၶဝ် ဢၼ်တေမႃးယူႇတီႈ ပဵၼ် paper presentation ၼၼ်ႉၸိုင်ၼႃႇ ပိူၼ်ႈႁဵတ်းမိူင်းမိူင်းၼႃႇ 53 ၸဝ်ႈ ၼမ်ၼႂ်းပီၵၢႆ ၼမ်ၼႂ်းႁဵတ်းတီႈတႃႈၵွင်ႈ ဢၼ်ၼႆႉၵေႃႈ ၶႂ်ႈပဵၼ်ၶွင်တွၼ်ႈၶွင်ၽၢၵ်ႇ ဝၼ်းၵိူတ်ႇၸဝ်ႈၶူး ပၼ်ထိုင်တၵႃႇၶဝ်လႄႈ ပၼ်ထိုင် ပီႈၼွင်ႉၸိူဝ်ႉၶိူဝ်းတႆးတင်းသဵင်ႈ ပုတ်ႉထသႃႇသၼႃႇ ၼႂ်းမိူင်းတႆးၼႆႉ တေႁဵတ်းၵႂႃႇတေႃႇၸူဝ်ႈ 1000 ပီ 2000 ပီ တေယူႇၵႂႃႇလႆႈ။ ဢၼ်ၼႆႉ မၼ်းဢမ်ႇၸႂ်ႈၶၢဝ်း 50 ပီ ၸဝ်ႈၶူးၼႆႉ ပဵၼ်လႆႈၶႃႈ 50 ပီၼႆႉလႄႈ ပေႃးၼႆႉ ပေႃးၼႆႉ လေႃးၵဝေႃးႁႃရၼေႃႈ ႁဝ်းလူဝ်ႇလႆႈဝူၼ်ႉၶႃႈ မၼ်းၶၢမ်ႈလေႃးၵဝေႃးႁႃရသေလႄႈ ႁႂ်ႈမၼ်းထိုင်ၼႂ်းလွၼ်ႉၵႅၼ်ႇမၼ်း တီႈလိၼ် ပေႃႈမႄႈႁဝ်း လူႇဢၢပ်ႈၼႂ်းသႃႇသၼႃႇ ၶဝ်ပဵၼ်သႃႇသၼႃႇ ထႃႇယႃႇတ တႃႇႁဵတ်းမႃး ႁူင်းထမ်းၶမ်း လင်ၼိုင်ႈ ယူႇပႃးၼႆႉ ဢၼ်ၸိူဝ်းၼႆႉ ပဵၼ်တႃႇၼႂ်းမိူင်းၼႆႉၶႃႈ။ လိူဝ်သေၼၼ်ႉ ယင်းမီးထႅင်ႈ တႃႇၶပ်ႉၶိုင်ပၼ် ၶပ်ႉမေႃယႃၶဝ်မႃး မႃးယွၼ်းမႃးယႃပၼ် ဢၼ်တႃႇႁဵတ်းဢဝ်ႁူင်းယႃ ယူႇတီႈ 25 ၵူႈ 25 ၵေႃႈပဵၼ်ၵႂႃႇ 100 ၵူႈ ၵူႈၼွၼ်း 100 ၵူႈၼွၼ်းသေလႄႈ မေႃယႃၶဝ်ၼမ်မႃးလိူဝ်ၼႆႉ တေၼမ်မႃးလိူဝ်ၼႆႉ မိူဝ်ႈဝၼ်းၶဝ်ထၢမ် ၵိၼ်ၼႆႉ ၸွမ်းမႆႉ ဢူးသီးမူး ႁဵတ်းသင်တီႈမိူင်းၶဝ်ၼႆႉ မီးမေႃယႃၶဵဝ်ႈလႃႇ ထၢမ် မိူဝ်ႈလဵဝ်ၼႆႉ ပိူၼ်ႈတိုၵ်ႉၽိုၵ်းယူႇ ၵေႃႈတေႁဵတ်း ပိူၼ်ႈသူင်ႇမႃးယူႇ။ ၼႂ်းမိူင်းတႆးတင်းမူတ်း 37 ႁွတ်ႈၶႃႈၼႃႇ ဝႃႈၸွင်ႇမႃးလၢႆးၶႃႈ ႁဝ်းၶႂ်ႈပီႈၼွင်ႉလၢႆးၶႃႈ လႆႈပႃး မႃးပႃး ႁဝ်းဝႃႈ တေႁႂ်ႈပႃးၼႃႇ ၵေႃႈပႃးၼႃႇ ႁဝ်းတေမႃးပွင်ႇသေ ႁဝ်းဝႃႈ တီႈၼႆႈ ႁူႉသိုဝ်ႈမႃး ၸဝ်ႈသြႃႇႁဝ်း ၸဝ်ႈသြႃႇၸွမ်းၽၢင်ၵေႃႈ ၶတ်းၸႂ်ႁဵတ်းႁူင်းယႃသေၼႆႉ မီးႁူင်းယႃ မီးႁူင်းယႃ မၼ်းသမ်ႉလူဝ်ႇမီးယႃ လူဝ်ႇမီးၶိူင်ႈယႃ ၶိူင်ႈယူတ်းယႃ ပေႃးမီးၶိူင်ႈယူတ်းယႃ မၼ်းသမ်ႉလူဝ်ႇမီးမေႃယႃ။ မိူဝ်ႈလဵဝ်ၼႆႉ မေႃယႃၶဝ်ၸိူဝ်းဢၼ် ပႃးၸိူဝ်းၼၼ်ႉသေလႄႈ တီႈႁႃၸဝ်ႈတႃႇၼမၼ်းသေ သိုဝ်ႉၶိူင်ႈတႃႇယူတ်းယႃ ႁႂ်ႈၶဵဝ်ၼႆႉၼႃႇ မႃးဝႆႉတီႈၸွမ်းၽၢင်ၼႆႉၵေႃႈ မီးယဝ်ႉ။ ပေႃးဝႃႈ မႃးၸုမ်းၼမ်ႉၶူင်းလႄႈတင်း တၵႃႇတၢင်ႇတီႈ တီႈသၼ်တီႈၵႆၸိူဝ်းၼႆႉ ၽၢႆႇတၢင်းႁဝ်းတေမီးၼႃႇ တီႈၸွမ်းၽၢင်ႁဝ်း ဢၼ်ၼၼ်ႉၼႆႉ ၸႂ်ၸေႇတၼႃႇၸိူဝ်းၼႆႉ ၸႂ်မဵတ်ႉတႃႇ တၵႃႇၶဝ်ၸိူဝ်းၼႆႉ မေႃယႃၶဝ်ၸိူဝ်းၼႆႉ မၼ်းပဵၼ်ၶမ်းၼႃႇ။ ဢမ်ႇၸႂ်ႈလႄႈဝႃႈ တူဝ်ၸဝ်ႈၶူး ဢမ်ႇၸႂ်ႈလႄႈဝႃႈ ၵိူတ်ႇမႃး 50 လႄႈ ပဵၼ်ၶမ်း ၵိူတ်ႇမႃးႁႃၶမ်း ၼႂ်းၶႅၼ်းပဵၼ်ၶမ်း ပေႃးၼႂ်းၶႅၼ်းပဵၼ်ၶမ်းၼႃႇ။ ယူႇတီႈ ၸေႇတၼႃႇမဵတ်ႉတႃႇ ယႂ်ႇလူင် ၽူႈဢဝ်သိၼ်ထမ်းၵူၼ်းၸုမ်ႈသေလႄႈ တင်း ႁူဝ်ၸႂ်ၸေႇတၼႃႇ တၵႃႇၸၢႆးၸေႃႇလႃႉၶဝ် လႄႈတင်း ဢူၺ်းၵေႃႉဢူၺ်းသေႇ ၽွမ်ႉၵၼ်သေၼႆႉ ၵွင်းမူးမင်ႇၵလႃႇ ထမ်ႇမသႃႇမိၸုမ်းမိူင်းၼႆႉ ဢၼ်ၼႆႉၵေႃႈ ပဵၼ်မႃး ႁူင်ႁၢင်ႈၵႂႃႇ ၵူႈတီႈၵူႈတၢင်းယဝ်ႉ။ တီႈၵေႃႈပဵၼ်တီႈ ဢၢႆႈတီႈမိူင်းၶွၼ် ၸဝ်ႈသြႃႇ ၸဝ်ႈသြႃႇၼႃႇထႃႉ ယူႇမႃး ၶူးဝႃးၵေႃႈ သိၼ်ထမ်းၵေႃႈမႃး ယၢင်ႇ တၢင်းဢၼ်ၼႆႉၵေႃႈ သမ်ႉၵၼ် ၶူးဝႃးၵေႃႈ သိၼ်ထမ်းဝိသဵတ်ႇၵေႃႈ မႃးဝၢင်းမႃးပဵၼ်သေ မႃးတၢင်ႇၼႄသၢင်ႇထႅင်ႈ ၸဝ်ႈသြႃႇ ၶူးပဝ်ႇႁဝ်း ၸဝ်ႈသြႃႇ ပၺ်ႇၺႃႇၼၼ်ႇတ ၸဝ်ႈၽူႈမၢႆလူင် ၸဝ်ႈသြႃႇသုၶမ်း ၵေႃႈမႃးလူလွမ်လုမ်းလႃး ၸိုင်ႈမိူဝ်ႈပီမၼ်း လႄႈၵေႃႈယင်းၵေႃႈ မႃးလူလွမ်လုမ်းလႃးႁဝ်း ဢၼ်ၼႆႉႁဝ်းၵေႃႈလႆႈႁပ်ႉမဵတ်ႉတႃႇၶဝ်ၸဝ်ႈ တၵႃႇႁဝ်းၶဝ် မိူင်းၼၢႆးၶႃႈ ၸဝ်ႈသြႃႇ မိူင်းၼၢႆးၶႃႈၵေႃႈလႆႈႁပ်ႉမဵတ်ႉတႃႇၶဝ်ၸဝ်ႈ ဢၼ်ၸိူဝ်းၼႆႉပဵၼ်ဢၼ်ၵိုတ်းဝႆႉၵႂႃႇမိူင်းၼၢႆးၶႃႈ ဢၼ်တီႈႁူင်းယႃၼေႃႈ ၵွင်းမူး ဢၼ်ၶိုၼ်း တႃႇၶိုၼ်း လူႇၶိုၼ်းသၢင်ႇၼၼ်ႉ ၶမ်းတီႈၵွင်းမူးလူင် ဢၼ်ၸိူဝ်းၼႆႉ ယူႇတီႈၼႆႈသေ မၼ်းလႆႈငိုၼ်းမၼ်းၵႂႃႇ မၼ်းလႆႈႁႅင်းမၼ်းၵႂႃႇ မၼ်းလႆႈသိုပ်ႇႁဵတ်းၵႂႃႇ ၽၢႆႇၵၢၼ်ႁဵၼ်း လွၼ်ႉၼႂ်းမိူင်းၼၢႆးၶႃႈ ၽၢႆႇပၢႆးယူႇလီ လွၼ်ႉဢၼ်တၵႃႇ လႄႈပီႈၼွင်ႉၵူၼ်းၼႂ်းမိူင်းၼၢႆးၶႃႈ ၽၢႆႇၽေးပုတ်ႉထ ၼႂ်းမိူင်းၼၢႆးၶႃႈ ဢၼ်ၸိူဝ်းၼၼ်ႉၼႆႉ ပေႃးတေႁဵတ်းၸိူင်ႉၼႆ ပေႃးသိုပ်ႇႁဵတ်းၵႂႃႇတိၵ်းတိၵ်းၼႆ ၶမ်းၼႆႉ မၼ်းတေယူႇၼႂ်းႁူဝ်ၸႂ်ၵူႈၵေႃႉ။ ၶမ်းဢၼ်ၽီႁိမ်ဢမ်ႇလႆႈ ၶမ်းဢၼ်ၵူၼ်းႁိမ်ဢမ်ႇလႆႈ ၶမ်းဢၼ်သတ်ႉတဝႃႇႁိမ်ဢမ်ႇလႆႈၼၼ်ႉ တေႁွတ်ႈမႃးၼႂ်းႁူဝ်ၸႂ်ၵူႈၵေႃႉ။ မိူဝ်ႈၼၼ်ႉ မၼ်းၸင်ႇၵွႆႈပဵၼ်ၵွၼ်းၶမ်းတိၵ်းတိၵ်း။ ဢမ်ႇၸႂ်ႈပဵၼ်ၵွၼ်းၶမ်းၸဝ်ႈပုတ်ႉထမႃး မၼ်းတေပဵၼ်ၵွၼ်းၶမ်းတႃႇႁဝ်းတင်းမူတ်း။ ပီၵွၼ်းၶမ်း ဢမ်ႇၸႂ်ႈဝႃႈ ပီၵွၼ်းၶမ်း မိူၼ်ၸိူင်ႉၼင်ႇ မိူင်းဝၼ်းတူၵ်းၼၼ်ႉ 50 ပီ ဢမ်ႇၸႂ်ႈ၊ 100 ပီၵေႃႈပဵၼ်လႆႈ၊ 1000 ပီၵေႃႈပဵၼ်လႆႈ။ မၼ်းယူႇတီႈဢဵၼ်ႁႅင်းႁဝ်း ယူႇတီႈႁဝ်းၽွမ်ႉ ၸဵမ်ပဵင်းပၢၵ်ႇ ၶၼ်ၸႂ်လႆႈႁဵတ်းၵႂႃႇ။ လိူဝ်သေၼၼ်ႉ မိူဝ်ႈဝႃး ၸဝ်ႈၶူးတင်ႈႁႂ်ႈ scholarship ငိုၼ်းထုၼ်းဢၼ်ၼိုင်ႈ တႃႇလုၵ်ႈဢွၼ်ႇၶဝ် ၸိူဝ်းဢၼ်ယူႇတီႈမိူင်းၼၢႆးၶႃႈၼႆႉလႄႈ ၵႂႃႇႁဵၼ်းတီႈၸၼ်ႉၸွမ်ၼႂ်းမိူင်းၼႆႉ ႁဵၼ်းတီႈလႂ်ၵေႃႈလီ ၶဝ်ပေႃးပဵၼ်ဢၼ်ၵပ်း ဢၼ်တႅမ်ႇ ဢၼ်ၸွႆႈဢၼ်ထႅမ်ၼႆ။ မိူဝ်ႈပူၼ်ႉမႃး 3 ပီ ၸဝ်ႈၶူးလၢတ်ႈၼႄတီႈလုၵ်ႈၼွင်ႉတပႄး ၸိူဝ်းပဵၼ်ၸဝ်ႈၶူးၶဝ် ပေႃးဝႃႈ မိူင်းလႂ်မိူင်းၼၼ်ႉ ပေႃးဝႃႈသူၸဝ်ႈၶႂ်ႈတင်ႈငိုၼ်းထုၼ်းၵၢၼ်ႁဵၼ်းၼႃႇ ၵဝ်ၶႂ်ႈဢၼုမေႃးတၼႃႇထႅင်ႈဢၼ်ၼိုင်ႈ ႁႂ်ႈပဵၼ်တီႈမၢႆတီႈတွင်းဝၼ်းၵိူတ်ႇႁဝ်းၼႆႉ ပေႃႈလဵင်ႉလူင် တေႃႇတႃႇၸၢႆးမွၵ်ႇၶမ်းၶဝ် မႄႈလဵင်ႉလူင် ၼၢင်းသူၼ်မူင်ႇၶဝ် ၶဝ်ၵေႃႈတင်ႈ ၾွင်ႇတေးသျိၼ်း ဢၼ်ၼိုင်ႈ တႃႇတေၸွႆႈထႅမ်ၵၢၼ်ႁဵၼ်း လႄႈ ပၢႆးယူႇလီ ၼႃႈၵူၼ်းမိူင်းတႆးႁဝ်း။ ဢၼ်ၼႆႉ ၵွပ်ႈပိူဝ်ႈ ၵွၼ်းၶမ်းႁဝ်း ၸိုဝ်ႈၶဝ်ဝႃႈ သမ်ႉပႃးၶမ်းၼႆႉ ၶမ်းမၢႆ ၸိုဝ်ႈၶဝ်ဝႃႈ သမ်ႉပႃးၶမ်းၼႆႉ ၶဝ်တင်ႈၸိုဝ်ႈဝႃႈ ၶမ်းၾွင်ႇတေးသျိၼ်း ဢၼ်ၼႆႉၵေႃႈ ယူႇတီႈၼႆႈသေ ဢၼုမေႃးတၼႃႇၸွမ်းၶဝ်။ ဝၼ်းၵိူတ်ႇၼႆႉ မိူဝ်ႈပႆႇထိုင်ၵေႃႈ လုၵ်ႈၼွင်ႉတပႄး ၸိူဝ်းဢၼ်ႁဵတ်းပၼ်ဝၼ်းၵိူတ်ႇ ႁဝ်းၵေႃႈမီး ႁဵတ်းတီႈဢင်းၵိတ်ႉၵေႃႈ ႁဵတ်းမႃး။ တီႈမိူင်းထႆးၼႆႉ ပီဢိူဝ်ႈ လိူၼ်ပူၼ်ႉ ဝၼ်းထီႉ 30 ၼႆႉ တၵႃႇၶဝ် တီႈမိူင်းၵွၵ်ႇၶဝ်ၵေႃႈႁဵတ်း ၶဝ်ၵေႃႈႁဵတ်း ၵႃႈတီႈတွင်ႇၵျီးၵေႃႈႁဵတ်းမႃး တီႈၼႆႈၵေႃႈမႃးႁဵတ်းထႅင်ႈ မိူၼ်ၸိူင်ႉၶဝ်ဝႃႈ မိူဝ်ႈၵႆႈ ပေႃးဝူင်ႈတေမႃး ႁဵတ်းထႅင်ႈတီႈမိူင်းၶိုၼ်ႈ ဢၼ်ႁဵတ်းတီႈၵႄႈၸိူင်ႉဢၼ်ၼႆႉ ဢမ်ႇပဵၼ်သင် ဢၼ်တမ်ႇလွင်ႈၼႆႉ ပေႃးႁဝ်းတေႁဵတ်းၼႆႉ တေႁဵတ်းဢီႈသင်ၵႂႃႇ ပေႃးလႆႈၼမ် တေဝူၼ်ႉၼၼ်ႉ ပုတ်ႉထၽြႃးပဵၼ်ၸဝ်ႈသင်ႇသွၼ် ပႁုၼင်ႇ ဝတ ဢတ်ႉထႃႇယ ပႁုၼင်ႇ ဝတ ဢတ်ႉထႃႇယ ပႁုၼင်ႇ ပုတ်ႉထ ၵူၼ်းၼမ်ၼမ် ၼႃႇ ၶွၼ်ႈတီႈၼႃႇ ၵူၼ်းၼမ် ၶဝ်တေႁဵတ်းၵၼ်ဢီႈသင် ပေႃးဢမ်ႇဝူၼ်ႉတႃႇၵူၼ်းၼမ်ၼမ်ၼႆၼႆႉ ပေႃးဢမ်ႇဝူၼ်ႉတႃႇတူဝ်ၸဝ်ႈၵဝ်ႇၵူၺ်းၼႆႉ မၼ်းပဵၼ်ပႃႇရမီႇလႆႈ မၼ်းပဵၼ်ပႃႇရမီႇလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၸိူဝ်းယူႇတီႈ သေတၼႃႇမဵတ်ႉတႃႇတူဝ်ၵဝ်ႇသေလႄႈ ဢွၼ်ၵၼ်မႃးႁူမ်ႈၼႂ်းပွႆးၼႆႉ ၸုမ်းၸဝ်ႈယႃႈယႃၵေႃႈလီ မေႃယႃၵေႃႈလီ မေႃၵႂၢမ်းၵေႃႈလီ မိူဝ်ႈဝႃး သြႃႇၸၢႆးၶမ်းလဵၵ်း တူၵ်းၵႂႃႇ ၸၢႆးၶမ်းလဵၵ်း မႃးႁွတ်ႈတီႈၼႆႈ ဢၼ်ၶတ်းၸႂ်မႃး ဢႅဝ်ပိူၼ်ႈၸဵပ်း မၼ်းလဵၼ်ႈထိုင်မိုဝ်းၶႅင် ပိူၼ်ႈၶတ်းၸႂ် မႃးႁွတ်ႈတီႈၼႆႈ ပိူၼ်ႈတႅမ်ႈဝႃႈ ဝႃႈၶဝ်ပုၵ်ႈၼိုင်ႈၼႃႇ ပိူၼ်ႈၵႂႃႇထၢမ်ၶဝ် တီႈမိူင်းဢင်းၵိတ်ႉပုၼ်ႉၼႃႇ တီႈဢွၵ်ႉသ်ၾိူတ်ႉ ပိူၼ်ႈၵႂႃႇ လုၵ်ႈၸၢႆးပိူၼ်ႈႁပ်ႉၸုမ်ႈၼႆႉ ၵႂႃႇတီႈၼၼ်ႈလႄႈ ၵႂႃႇထၢမ်ၶဝ် ၵႆႉဝူၼ်ႉၸဝ်ႈပဵၼ်ဢီႈသင် မီးသင်ၼႆတႄႉ ၵႂႃႇထၢမ်ၶဝ် ပဵၼ်လၢႆၸူဝ်ႈမူင်း မႃးၵႂႃႇလၢတ်ႈၶဝ် ၼႆႉၵေႃႈ ၼႆႉမႃးတႅမ်ႈ ၵႆႉဝူၼ်ႉၶဝ် တၢင်ႇၸိုဝ်ႈၵႂၢမ်းဝႃႈ ၸႃႉမိူင်းၽီ မိူင်းၵူၼ်းၼႆႉ ႁဝ်းပႆႇလႆႈထွမ်ႇဝႃႈ ၵူၺ်းၵႃႈ ဢၼ်လၢႆးမိုဝ်းလႄႈ ဢဝ်မႃးပၼ်ႁဝ်းဢၼ် ၼႆႉ ပိူၼ်ႈၵေႃႈ ဢႃႇယုယႂ်ႇမႃး ပေႃးယူႇလီသေတႃႉ ၶတ်းၸႂ်ႁဵတ်းၵၼ် မူႇၸုမ်းႁွင်ႉၵႂၢမ်းၶဝ် မႃးပၼ်ၶဝ် မႃးပဵၼ်ပႅတ်ႇၸုမ်း မူႇၸုမ်းပၼ် ႁွင်ႉၵႂၢမ်းပၼ်ၶဝ်ၵေႃႈ ပဵၼ်ၵူၼ်းသိုဝ်ႈယႂ်ႇမႃးလၢႆလၢႆ ႁွင်ႉၵႂၢမ်းပၼ်ၶဝ်ၵေႃႈ သိုဝ်ႈယႂ်ႇလၢႆလၢႆ ဢၼ်မႃးႁူမ်ႈၵၼ်ၸိူင်ႉၼၼ်ၼႆႉ မၼ်းပွင်ႇဝႃႈပဵၼ်ႁူဝ်ၸႂ်မဵတ်ႉတႃႇ ၸိူဝ်ႉၶိူဝ်းတႆး ႁူဝ်ၸႂ်မဵတ်ႉတႃႇ ၸိူဝ်ႉၶိူဝ်းတႆး ဢၼ်ၼႆႉ ပေႃးဝႃႈ ဢဝ်ၼႆႉပဵၼ်ငဝ်ႈငၢဝ်းမၼ်းသေလႄႈ ဢမ်ႇပၼ်တႅၵ်ႇပၼ်ယၢႆႈ လႄႈၵႂႃႇပေႃးၸိူင်ႉၼႆ သႃႇသၼႃႇႁဝ်းၼႆႉ ဢမ်ႇတူၵ်းလႆႈ လိၵ်ႈလၢႆးႁဝ်းၼႆႉ ဢမ်ႇတူၵ်းလႆႈ ၸိူဝ်ႉၶိူဝ်းႁဝ်းၼႆႉ ဢမ်ႇတူၵ်းလႆႈ တေမီးလွင်ႈၶိုၼ်ႈယႂ်ႇမႃးသူႇ ဢၼ်မႃးႁူမ်ႈၵၼ်ၼႆႉၼႃႇ ႁဝ်းမူတ်းတူၺ်းတီႈလီမၼ်းၼႃႇ လွင်ႈဢၼ်တဵမ်ထူၼ်ႈၼႂ်းပွႆးၸိူဝ်းၼႆႉ လွင်ႈၵႂႃႇယၢပ်ႇမႃးယၢပ်ႇ လွင်ႈတီႈယူႇတီႈၵိၼ် ယၢပ်ႇယၢပ်ႇၶၢၼ်ၸႂ်ၸိူဝ်းၼႆႉ ဢၼ်ၸိူဝ်းၼႆႉၼႆႉ ပေႃးထႅင်ႈဢိတ်း ပေႃးဝႃႈမိူဝ်းထိုင်ဝၼ်းၽႂ်ႁိူၼ်းမၼ်း ပေႃးၼႆၸိုင် တေလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လဵၵ်ႉမိူၼ်ၵဝ်ႇၼၼ်ႉၶႃႈ။ လူဝ်ႇလႆႈဝူၼ်ႉဝႃႈ ႁဝ်းမႃးတီႈၼၼ်ႈၼႆႉ ႁဝ်းမႃးပုၼ်ႈတႃႇဢီႈသင်၊ ႁဝ်းမႃးပုၼ်ႈတႃႇႁူဝ်ၸႂ်မဵတ်ႉတႃႇ ၸိူဝ်ႉၶိူဝ်းတႆး ႁူဝ်ၸႂ်မဵတ်ႉတႃႇ ထေရဝႃႇတပုတ်ႉထသႃႇသၼႃႇ ႁူဝ်ၸႂ်မဵတ်ႉတႃႇ လိၵ်ႈလၢႆးတႆး ဢၼ်မီးမႃးလၢႆပၢၵ်ႇပီ ႁဝ်းမႃးတႃႇၼႆႉ ဢၼ်ၸိူဝ်းၼႆႉ ဢၼ်ၸဝ်ႈၶူးထမ်ႇမႁဝ်းၵေႃႈ ပဵၼ်ၸိူဝ်းၼႆႉ၊ ဢၼ်ၸဝ်ႈၶူးထမ်ႇမ ၶႂ်ႈၶိုၼ်ႈယႂ်ႇၵေႃႈ ပဵၼ်ၸိူဝ်းၼႆႉ။ ပေႃးဝႃႈ တၵႃႇႁဝ်းၶဝ် မႃးတီႈၼႂ်းပွႆးၼႆႉသေ ဢမ်ႇပႃးၸႂ်ၸိူဝ်းၼႆႉၼႃႇ၊ ဢမ်ႇပႃးၸႂ်လွင်ႈ ထေရဝႃႇတပုတ်ႉထသႃႇသၼႃႇ လွင်ႈၶိုၼ်ႈယႂ်ႇမႂ်ႇသုင်၊ ဢမ်ႇပႃးၸႂ်လွင်ႈ ပီႈၼွင်ႉတႆး ၽွမ်ႉသဵင်ပဵင်းပၢင်ႇ ၶိုၼ်ႈယႂ်ႇမႂ်ႇသုင်ၵၼ်၊ ဢမ်ႇပႃးၸႂ်လွင်ႈ လိၵ်ႈလၢႆးၽႅၼ်ႇၼႄတႆး ၶိုၼ်ႈယႂ်ႇမႂ်ႇသုင် ပေႃးၸိူင်ႉၼၼ် ၸဝ်ႈၶူးၵေႃႈ ဢမ်ႇပေႃးၸူမ်းၸွမ်းၵၼ်။ ၸဝ်ႈဢၼ်မႃးၼႆႉ ၵူၺ်းၵႃႈ ဢၼ်ၸဝ်ႈၶူးၶႂ်ႈပဵၼ်ၼၼ်ႉလႄႈ ႁူဝ်ၸႂ်တေႃႇႁူဝ်ၸႂ် ႁႂ်ႈမၼ်းထိုင်ၵၼ်ၼႆႉ တေလႆႈမီးဢီႈသင် ႁဵတ်းၶူဝ်မၼ်းၼႃႇ၊ တေလႆႈမီးမဵတ်ႉတႃႇ ႁဵတ်းၶူဝ်မၼ်း၊ မီးမဵတ်ႉတႃႇ ႁဵတ်းၶူဝ်မၼ်း။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၼႆႉဝၼ်းၼႆႉၵႂႃႇၼႆႉ ဢၼ်သြႃႇၸဝ်ႈၶဝ် သင်ႇၶႃႇၸဝ်ႈၶဝ် မႃးႁူမ်ႈဝၼ်းၵိူတ်ႇ မႃးဢၼုမေႃးတၼႃႇဝၼ်းၵိူတ်ႇ မႃးပၼ်ႁႅင်းဝၼ်းၵိူတ်ႇ မႃးဢွၼ်ႁဵတ်းဝၼ်းၵိူတ်ႇ ပီႈၵွၼ်းၶမ်းၸဝ်ႈၶူးၼႆႉလႄႈသင် ဢၼ်တၵႃႇႁဝ်းၶဝ် ၶၢမ်ႇၽိူဝ်ႉၶၢမ်ႇမွႆႈ ၶၢမ်ႇၽႃႈမၼ်းႁူႉၶၢမ်ႇ မူတ်းငိုၼ်းမူတ်းတွင်း ၼႆ ဢွၼ်ၵၼ်ၶတ်းၸႂ်ႁၢင်ႈႁႅၼ်းယဝ်ႉ ဢွၼ်ၵၼ်မႃးႁဵတ်း ဝႆႉဝၼ်းၵိူတ်ႇ ပီႈၵွၼ်းၶမ်းၸဝ်ႈၶူးၼႆႉ ၸဝ်ႈၶူး ၶွပ်ႈၸႂ်ထိုင်တႄႉတႄႉ သူင်ႇမဵတ်ႉတႃႇတႄႉတႄႉ။ ဢၼ်ၸဝ်ႈၶူးႁဵတ်းၼၼ်ႉၵေႃႈ မၼ်းပဵၼ်တႃႇၸဝ်ႈသြႃႇၶဝ် ပဵၼ်တႃႇတၵႃႇၶဝ် ဢၼ်ၸဝ်ႈသြႃႇၶဝ် တင်းတၵႃႇႁဵတ်းၵေႃႈ မၼ်းပႃးတႃႇၸဝ်ႈၶူးၼႆႉ ၶဝ်ၼႆႉ မိူၼ်ဢၼ်ၸဝ်ႈသြႃႇ ၸွင်ႇဝႆႉတေႃႇ ၶိုၼ်းသိုဝ်ႉမိူင်းၶိုၼ်ႈမႃး ၸဝ်ႈသြႃႇလဵဝ်လႆႈၶိုၼ်းၼႃႇ တင်းသူတင်းႁဝ်း ၸဝ်ႈသြႃႇဝႃႈ ၵူႈမႃးတင်းသူတင်းႁဝ်းၶိုၼ်းၼႃႇ။ ၶႂ်ႈႁွင်ႉဝႃႈ တၢင်းၶီတၢင်းၶဝ်ၼႆႉ မၼ်းပဵၼ် ယူႇၼီႇထီႇ မၼ်းပဵၼ် သႃမၵ်ႉၶီႇ မၼ်းပဵၼ်လွင်ႈၽွမ်ႉႁူမ်ႈၵၼ်ၼႆ ႁဝ်းလႆႈႁူႉၸႂ်။ ၵွပ်ႈပိူဝ်ႈၼၼ်လႄႈ ထႅင်ႈၶၢဝ်းၼိုင်ႈၼႆႉ ယွၼ်းသႃႇထု ဢၼုမေႃးတၼႃႇ ယွၼ်းပဵၼ်ပီႇတိၸွမ်း ဢၼ်တူဝ်ၸဝ်ႈၵဝ်ႇႁဵတ်းလႆႈ တင်းဢၼ်ၸဝ်ႈသြႃႇၶဝ် တင်းတၵႃႇၶဝ် တီႈၸမ်တီႈၵႆ ဢွၼ်ၵၼ်ႁဵတ်းသၢင်ႈပၼ်ၵွင် ၸိူဝ်းၼၼ်ႉ ၸိူဝ်းဢၼ်လႆႈလၢတ်ႈၼႄၸိုဝ်ႈမႃးၵေႃႈလီ ဢၼ်လႆႈလၢတ်ႈထိုင်ၸိုဝ်ႈ ဢမ်ႇလႆႈဢဝ်ဢွၵ်ႇ ဢဝ်ၸိုဝ်ႈဢွၵ်ႇၼႄၵေႃႈလီ ၵူႈၵေႃႉၵူႈၵူၼ်း ႁဝ်းတႅမ်ႈဢဝ်ပီႇတိ ဢဝ်ပၢႆၵမ်ပီႇတိ ၼႃႇ ဢဝ်ၸေႇမုတိတႃႇ ဢဝ်ၼမ်ႉမိုၵ်း သတိပၺ်ႇၺႃႇ သေလႄႈ တႅမ်ႈဝႆႉၼႂ်းႁူဝ်ၸႂ် ၵူႈၵေႃႉၵူႈၵူၼ်း ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ႁႂ်ႈလႆႈၸႃႉၼႂ်းလေႃးၵ ၸႃႉၼႂ်းထမ်ႇမ ၸႃႉၼႂ်းမိူင်းၽီ လီၼႂ်းမိူင်းၵူၼ်း ႁင်းၽႂ်မၼ်း ၵူႈၵေႃႉၵူႈၵူၼ်း သေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။ ဢေႃႈ ယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈၶူးလူင်ႁဝ်း ပရူဝ်ႇၾႅတ်ႉသႃႇ တွၵ်ႉတႃႇ ၶမ်းမၢႆ ထမ်ႇမသႃႇမိ ဢၼ်လႆႈမဵတ်ႉတႃႇ တြႃးပၼ် ယႂ်ႇယႂ်ႇလႄႈ တီႈၶႃႈ။ သႃႇထု သႃႇထု တီႈၶႃႈ။ ၶႃႈတပႄးၶႃႈႁဝ်း ၼပ်ႉယမ်ဝႆႈသႃ ဢၼ်မုၼ်ယႂ်ႇ ၽြႃး တြႃး သင်ႇၶႃႇ မျၢတ်ႈသၢမ်တူၼ်သၢမ်ပႃးသေ ၼပ်ႉယမ်သမ်ၸႂ်ပႃးၵၼ် ၽူႈယႂ်ႇၵူၼ်းလူင်ႁဝ်းၶဝ် ပီႈၼွင်ႉလူၺ်ႈတီႈဢၼ်မႃးႁူမ်ႈလူႁူမ်ႈတၢၼ်း မႃးၶဝ်ႈပွႆးႁဝ်းၶဝ် တင်းသဵင်ႈၵူႈတီႈၵူႈတၢင်း လဵၵ်ႉလဵၵ်ႉယႂ်ႇယႂ်ႇ ၼုမ်ႇၼုမ်ႇထဝ်ႈထဝ်ႈ ၵူႈၵေႃႉၵူႈၵူၼ်း ႁႂ်ႈၵူႈၸႂ်သွင်ပႃး ၵတ်းယဵၼ်သိူဝ်းသႃႇ မင်ႇၵလႃႇတဵမ်ထူၼ်ႈသေၵမ်းတီႈၶႃႈ။ ဢေႃႈတီႈၶႃႈ မႂ်ႇသုင်တင်းသဵင်ႈတီႈၶႃႈ။ မိူဝ်ႈၼႆႉဝၼ်းၼႆႉ ပဵၼ်ဝၼ်းလီမီးမင်ႇၵလႃႇ တဵမ်သြႃႇလႄႈတၵႃႇႁဝ်းၶႃႈတင်းသဵင်ႈ ႁဝ်းၶႃႈလႆႈႁူမ်ႈၵုသူဝ်ႇၸွမ်း ၸဝ်ႈၶူးလူင်ႁဝ်း တႄႉတႄႉတီႈၶႃႈယဝ်ႉ။ ယွၼ်ႉလူၺ်ႈႁဝ်းၶႃႈတင်းသဵင်ႈ လႆႈမႃးၶဝ်ႈပွႆးဝၼ်းၵိူတ်ႇ 50 ပီပွၵ်ႈထမ်း ၸဝ်ႈၶူးလူင် ပရူဝ်ႇၾႅတ်ႉသႃႇ တွၵ်ႉတႃႇ ၶမ်းမၢႆသႃႇမိႁဝ်းၶႃႈလႄႈ ႁဝ်းၶႃႈလႆႈႁူမ်ႈၵု သမ်ၸႂ်ၵၼ် ၵူႈတီႈၵူႈတၢင်း လႆႈႁူမ်ႈၵုသူဝ်ႇ လႆႈႁဵတ်းၵၢၼ်လီၵွင်းၵုသူဝ်ႇ ၸွမ်းၵၼ်တီႈၶႃႈယဝ်ႉ။ မႂ်ႇသုင်ၵၼ် ပီႈၼွင်ႉမႃးပွႆးတင်းသဵင်ႈၶႃႈ။ တွၼ်ႈတႃႇတေပဵၼ်ပၢင်ပွႆးဝၼ်းၵိူတ်ႇလႄႈသင်၊ တွၼ်ႈတႃႇတေပဵၼ်ပွႆးဝၼ်းၵိူတ်ႇ မိူဝ်ႈပွႆးဝၼ်းၵိူတ်ႇၼၼ်ႉလႄႈသင် ဢၼ်ၸဝ်ႈတႃႇၼ တီႈၸမ်တီႈၵႆ လႆႈလူႇလႆႈတၢၼ်း ဝတ်ႉထုငိုၼ်းတွင်းလႄႈ ၶိူင်ႈၸႂ်ႉပၢင်ပွႆးတင်းသဵင်ႈတင်းမူတ်းလႄႈသင် ဢၼ်ၸဝ်ႈတႃႇၼ လႆႈမႃးႁဵတ်းပဵၼ်ဝေႇယႃႇဝိတ်ႉသ လၵ်းသမႃးလႄႈသင် မေႃမိုဝ်းမေႃၵႅင် တႃႇသွမ်းလႄႈသင် တွၼ်ႈတႃႇၵၢၼ်ၼိပ်ႉပၢၼ်ႇလႄႈသင် တွၼ်ႈတႃႇၽၵ်းသွမ်းႁဝ်းၶႃႈ လႆႈဢွၼ်ႁူဝ်ၼမ်းၼႃႈသေ ပႃႈၼၢင်းၼႆႉ ယူႇဢွၼ်ႁူဝ်ၼမ်းၼႃႈ မူႇၸုမ်းမူႇၸေႊ လႃႈသဵဝ်ႈ တႃႈလိူဝ်ႇတႃႈၵုင်ႈ တင်းသဵင်ႈလႄႈသင် ပီႈၼွင်ႉတၵႃႇသၶႃး ပီႈၼွင်ႉမိူင်းၵႅင်ၼွင်ပၢင်ႇလႄႈသင် ပီႈၼွင်ႉႁဝ်းၶႃႈ မိူင်းၵႅင်ႁူဝ်ၼွင်လူင်လႄႈသင် ဢမ်ႇၵႃး ပႃးထႅင်ႈၸုမ်းယေႃးၵီႇ ဝေႇယႃႇဝိတ်ႉသ ႁႅၼ်းသွမ်းတေႃႇၵေႃႇသႃႇ ၸုမ်းယေႃးၵီႇႁဝ်းၶႃႈ တူၼ်ႈတီးလႄႈသင် ဝေႇယႃႇဝိတ်ႉသသွမ်းႁဝ်းၶႃႈ ဝေႇယႃႇဝိတ်ႉသ ပရႁိတၼၢင်းယိင်း ၸႄႈဝဵင်းလၢႆးၶႃႈႁဝ်းၶႃႈလႄႈသင် တင်းမူတ်းတင်းသဵင်ႈ ၶႃႈႁဝ်းၶဝ် ႁူမ်ၸူမ်း ၶွပ်ႈၸႂ်ယႂ်ႇတႄႉတႄႉသေဢမ်ႇၵႃး ၸဝ်ႈတႃႇၼ ဢၼ်လႆႈႁဵတ်းပဵၼ်ၵၢၼ်ၼိပ်ႉပၢၼ်ႇလႄႈ ဝေႇယႃႇဝိတ်ႉသၵၢၼ်ၼိပ်ႉပၢၼ်ႇ ၵူႈၸုမ်းၸုမ်း ၵူႈမိူင်းမိူင်း ၵူႈတီႈၵူႈတၢင်းတင်းသဵင်ႈလႄႈသင် ဝေႇယႃႇဝိတ်ႉသ ၽၢႆႇမူၼ်းသႂ် ၵႆႈၼွၵ်ႈပွႆး ၵႆႈၼၵ်းဝႃး ၵႆႈၼွၵ်ႈဝၢင်း ၵႆႈၼႂ်းပၢင်ၵၢတ်ႇ တင်းသဵင်ႈတင်းမူတ်းလႄႈသင် ၸဝ်ႈတႃႇၼ ဢၼ်လႆႈပၼ်လိၼ် ၶူဝ်းၸႂ်ႉပၢင်ပွႆး ဢၼ်ပဵၼ် ၸဝ်ႈသိုၵ်းလူင် ၸဝ်ႈလႅင်းသႂ်ႁဝ်းၶႃႈ တင်းမူတ်းတင်းသဵင်ႈလႄႈသင် ၸဝ်ႈတႃႇၼ လွင်ႈဢၼ်လႆႈယူႇလွင်ႈ သွမ်းၼႂ်သွမ်းဝၼ်း ၶၢဝ်းတၢင်းပၢင်ပွႆး 14 ဝၼ်းတဵမ်တဵမ်ၼၼ်ႉလႄႈသင် ၸဝ်ႈတႃႇၼ ဢၼ်လႆႈထၢပ်ႈၵၢမ်ႇယွၼ်း ၸဝ်ႈၶူးႁဝ်းၶႃႈလႄႈသင် ဢၼ်လႆႈယူႇတၢင်းသွမ်းလႄႈသင် ဢၼ်လႆႈယူႇတၢင်းမႂ်ႇမႂ်ႇလႄႈသင် ၸဝ်ႈတႃႇၼ မုၵ်ႉၵူႈလႄႈသင် ၸဝ်ႈတႃႇၼ တၢင်းမႂ်ႇမႂ်ႇလႄႈသင် ဢၼ်လႆႈယူႇတၢင်းပပ်ႉလႄႈ ၶူဝ်းၵၼ်ႇတေႃးၵူၼ်းထဝ်ႈ ဢႃႇယု 70 ၶိုၼ်ႈၼိူဝ်ၼၼ်ႉလႄႈသင် ဢၼ်လႆႈယူႇပၢႆႉ ၸဵမ်ဢမ်ႇၵႃး ဢၼ်လႆႈယူႇႁၢင်ႈၶိူင်ႈမွၵ်ႇ ႁဝ်းၶႃႈ ပၢႆႉႁဝ်းၶႃႈ တင်းသဵင်ႈတင်းမူတ်းလႄႈသင် ဢၼ်လႆႈယူႇၶႅပ်းတြႃး VCD DVD တင်းသဵင်ႈၸိူဝ်းၼၼ်ႉလႄႈသင် ဢၼ်လႆႈမႃးယူႇလွင်ႈၵေႃႇသႃႇသွမ်း ၼမ်ႉၸိုၼ်ႈသႂ်ၸိူဝ်းၼၼ်ႉလႄႈသင် လႆႈယူႇတၢင်း ၼမ်ႉၸိုၼ်ႈသႂ်တင်းသဵင်ႈၼၼ်ႉလႄႈသင် ဢၼ်လႆႈယူႇပႃႈႁူမ်ႇၶူဝ်းၼွၼ်းတင်းသဵင်ႈၸိူဝ်းၼၼ်ႉလႄႈသင် ဢၼ်လႆႈႁဵတ်းပဵၼ်ၸဝ်ႈတႃႇၼ ဢၼ်ပၼ်ၸႂ်ႉလူတ်ႉၵႃး တၢင်ႇသႃႇ တၢင်ႇသင်ႇၶႃႇရႁၢၼ်းလႄႈ မေႃမိုဝ်းမေႃတၢင်ႇ ဝေႇယႃႇဝိတ်ႉသ တင်းမူတ်းတင်းသဵင်ႈၸိူဝ်းလႄႈသင်ၼႆ ၶႃႈႁဝ်းၶဝ် ယိၼ်းၸူမ်း ၶွပ်ႈၸႂ်ယႂ်ႇတႄႉတႄႉသေလႄႈ ဢမ်ႇၵႃး ယွင်ႈယေႃးဢၢင်ႈမေႃးထႃး မႃးတႄႇတီႈလီၶႃႈ။ လိူဝ်သေၼႆႉ ဢမ်ႇၵႃး ၶၢဝ်းတၢင်းပၢင်ပွႆးဝၼ်းၵိူတ်ႇၸဝ်ႈၶူးၶႃႈၼႆႉ ဢၼ်လႆႈမႃးႁဵတ်းပဵၼ် ၵၢၼ်လီၵွင်းမူးၵုသူဝ်ႇ ၸီဝိတတႃႇၼ ၸုမ်းထမ်းၽွင်ႇတေးသျိၼ်း ၸုမ်းၼိုင်ႈ မႃးယႃယွတ်ႈယႃ ၽၢႆႇၵူႈလွင်ႈလွင်ႈသေဢမ်ႇၵႃး ၸုမ်းသေယႃႇ ၵုင်ႇၶဝ်ၵေႃႈ မႃးယႃၽၢႆႇၶျူဝ်းသေ ၸဵမ်ၵႃး ၸုမ်းဝူင်းမဵတ်ႉတႃႇ မႃးယႃၽၢႆႇၸူ ၸုမ်းၼမ်ႉၽူင်း မႃးယႃယေႃးၵႃႇဝေႇတၼႃႇ ၵူႈၸိူဝ်ႉၵူႈလွင်ႈၼႆႉ မႃးၸႅၵ်ႇပေဢဝ်ၵုသူဝ်ႇပၼ်မၼ်းတႃႇ။ လိူဝ်သေၼၼ်ႉဢေႃႈၵေႃႈ ၸုမ်းသိူဝ်းၽႃးထႅင်ႈ တီႈၸၢဝ်းၶိူဝ်းႁဝ်းၶႃႈ ၵေႃႇသၢင်ႈဝၼ်းပၢင်ပွႆးလႄႈ တီႈထိုင်ဝၼ်းပွႆးမိူဝ်ႈၼႆႉ ၵူၼ်းယၢမ်းမိူင်းလၢႆးၶႃႈႁဝ်းၶႃႈ ၽူႈမေႃယႃလႄႈ သြႃႇမႃႉႁဝ်းၶဝ်တင်းသဵင်ႈ လႆႈၸူမ်းသိူဝ်း တႄႉတႄႉတီႈၶႃႈဢေႃႈ။ လိူဝ်သေၼၼ်ႉဢေႃႈၵေႃႈ ပႃးထႅင်ႈ ဢၼ်လႆႈပႂ်ႉႁပ်ႉငိုၼ်းတၢင်းလူႇ တီႈသုမ်ႉလႄႈသင် တီႈၵၢၼ်တီႈၵျွင်း တီႈသုမ်ႉတီႈၶႃႈတီႈသေၼၼ်ႉလႄႈသင် သင်ႇၶႃႇႁဝ်းၶႃႈတင်းမူတ်းလႄႈ ပေႃးပၵႃႉႁဝ်းၶဝ် မူႇၸုမ်းတႆးဝႃႈတႃႇတႆးႁဝ်းၶဝ်တင်းသဵင်ႈ ၶႃႈႁဝ်းၶဝ် တၢင်တူဝ်ၵွင်ႈလီ ယိၼ်းၸူမ်းတႄႉတႄႉ ဢဝ်ဢုပ်ႇဢဝ်မုၼ်တႄႉတႄႉ တီႈၶႃႈဢေႃႈ။ ဢေႃႈလီၶႃႈ ၼင်ႇႁိုဝ်ပီႈၼွင်ႉမႃးပွႆးႁဝ်း တေလႆႈမူၼ်ႈသိူဝ်းၼၼ်ႉလႄႈ ပီႈၼွင်ႉမႃးပွႆးႁဝ်းၶႃႈ ၵူႈတီႈၵူႈတၢင်း တီႈၼႃႈၵူႈဝဵင်း သီႇၼႃႈၽၢႆႇ ႁႃႈႁူၵ်းၽၢႆႇၼၼ်ႉလႄႈ ဢၼ်ၸုမ်းၵူၼ်းၼုမ်ႇႁဝ်းၶႃႈ လႆႈသူင်ႇသိူဝ်း ပႂ်ႉႁပ်ႉပီႈၼွင်ႉႁဝ်းၶဝ်ၵၼ်ၼၼ်ႉၵေႃႈ ဢမ်ႇလိုမ်းဢမ်ႇသဝ်း ဢမ်ႇၼွၼ်းသေ လႆႈႁပ်ႉပီႈၼွင်ႉႁဝ်းၶႃႈၼၼ်ႉလႄႈၵေႃႈ ႁဝ်းၶႃႈၵေႃႈ ပၢင်ပွႆး ယိၼ်းၸူမ်းၵူၼ်းၼုမ်ႇႁဝ်းၶဝ်တႄႉတႄႉတီႈၶႃႈ။ ပႃးထႅင်ႈ မူႇၸုမ်းတွၼ်ႈတႃႇပီႈၼွင်ႉမႃးပွႆးႁဝ်းၶႃႈ ပိူဝ်ႈတေလႆႈသိူဝ်းၵျေႃႇၼၼ်ႉၼႆ ၸုမ်းပၢႆးမွၼ်းႁဝ်းၶႃႈ ဢဝ်ဢဵၼ်ႁႅင်းမိုဝ်းတွင်းသေ ႁိမ်မႃးပၼ်ၶိူင်ႈၸၢၵ်ႈ တႃႇတေမူၼ်ႈသိူဝ်းၼၼ်ႉၼႆ ယိၼ်းၸူမ်းၶွပ်ႈၸႂ်ထိုင် ပီႈၸၢႆးပီႈႁဝ်းလႄႈ ၸုမ်းႁူမ်ႈႁႅင်းၸႂ်သေၵႃႈ ၵူႈပၢႆးပၢႆး ၵူႈၸုမ်းၸုမ်း တႄႉတႄႉတီႈၶႃႈဢေႃႈ။ ၶမ်ႈထႅင်ႈ ဝူင်ႈၸုမ်းၽႃးထႅင်ႈ ၸုမ်းၵေႃလိၵ်ႈလၢႆးလႄႈ ၽိင်ႈငႄႈတႆးႁဝ်းၶႃႈ ဢၼ်ဢဝ်တၢင်းၵႃႈ ၽိင်ႈငႄႈတႆးႁဝ်း ၵႃႈယူႇ 3 ၶိုၼ်း 3 ဝၼ်းၼၼ်ႉ တႄႉတႄႉတီႈၶႃႈဢေႃႈ။